အကို အကို ငါ့ရဲဘော်တွေ ရေကူးနေပါတယ်။ ငါ့ရဲဘော်တွေ ရေကူးနေပါတယ်။ အေး ရော့စဲ အဝၼ်းဖုင်နေကငႆး ကိုယ် ကိုယ်နေ ကျုံးချွတ်လို့ ၼၼ်ႉၼႃႇ ပိူၼ်ႈဝႃႈၼႃႇ။ ပေႃးမၼ်းတိုၵ်းၵေႃႈ မၼ်းၸၢင်ႈႁိုဝ် မၼ်းၵေႃႈလႆႈဝၢႆႇၶိုၼ်းၼႃႇ မၼ်းၵေႃႈလႆႈဝၢႆႇႁႃၶိုၼ်းၼႃႇ ၼႃႇ။ ဢဝ်မိူဝ်ႈလဵဝ်ၼႃႇ မိူဝ်ႈၼင်ႇႁိုဝ် တေဢမ်ႇလႆႈဝၢႆႇႁႃၼႃႈတႆးတေႃႇတႆး ၼင်ႇၵၼ်ႁႂ်ႈလႄႈ တေဢမ်ႇလႆႈမီးပၼ်ႁႃတေႃႇဝႃႉၼၼ်ႉၼႆ လိူၵ်ႈသဵၼ်ႈတၢင်းတီႈတေပႆၵႂႃႇၸူးၶၢင်ၶႃႈၼႃႇ။ မိူဝ်ႈတၢင်းၼႆႉ SSPP တင်း မိူၼ်ၸိူင်ႉၼင်ႇ မိူဝ်ႈတၢင်းၼႆႉ ၶၢင် KIA တင်း RCSS ယၢမ်ႈပဵၼ်ဢူၺ်းလီၵၼ်။ ၵူၺ်းၵႃႈ ၵမ်းလိုၼ်းမႃး ၶၢင်ၵေႃႈႁၵ်းလင် RCSS။ ၵမ်းၼႆႉ ပေႃးဝႃႈ SSPP တင်း KIA ယူႇၸွမ်းၵၼ် ၽွမ်ႉၵၼ်ၼႆ ထၢမ်ဝႃႈ ဝၼ်းတၢင်းၼႃႈ ၶၢင် KIA ၼႆႉ တေဢမ်ႇႁၵ်းလင် SSPP ဢၼ်ၼႆႉ ဢမ်ႇပဵၼ်လႆႈၼႃႇ။ မၼ်းတိုၼ်းႁၵ်း ယွၼ်ႉဝႃႈ မၼ်းၵေႃႈၶႂ်ႈလႆႈမိူင်းတႆးသုၼ်ႇၼိုင်ႈၼႃႇ။ ယိူင်းဢၢၼ်းၶွင်မၼ်း မိူင်းတႆးၼႆႉ ဢၼ်ၶၢင် KIA ယူႇဝႆႉၼႂ်းဢူၵ်းၼႂ်းၸႂ်လႄႈ ၶႂ်ႈလႆႈယူႇတႃႇသေႇၼေႃႈ၊ ၵူၺ်းၵႃႈ ဢမ်ႇလၢတ်ႈဢွၵ်ႇၼႃႇ။ ၶဝ်တႄႉ ၶဝ်လၢတ်ႈဝႃႈ ႁဝ်းတႄႉ ႁဝ်းဢမ်ႇဢဝ် ဢၼ်ဢဝ်မိူင်းတႆး၊ ၵူၺ်းၵႃႈဝႃႈ ႁဝ်းလူဝ်ႇမီးတပ်ႉသိုၵ်းၶၢင်ၼႂ်းမိူင်းတႆး တႃႇတေတူၺ်းထိုင်ၸၢဝ်းၶိူဝ်းၶၢင် ယူႇၼႂ်းမိူင်းတႆးၼႆႉ။ ၶဝ် ဢၼ်ၶဝ်ၶႂ်ႈလႆႈတီႈသုတ်းၼႆႉ မိူၼ်ၸိူင်ႉၼင်ႇ မူႇၸေႊၼေႃႈ၊ မူႇၸေႊ ယဝ်ႉၵေႃႈ တင်းပၢင်သၢႆး၊ ပၢင်သၢႆးၵေႃႈ ပဵၼ်ၼႂ်းၸႄႈဝဵင်းမူႇၸေႊၵေႃႈၼႃႇ၊ မူႇၸေႊ ယဝ်ႉၵေႃႈ ၵူတ်ႉၶၢႆ သႅၼ်ဝီ မိူင်းမိတ်ႈ ဢၼ်ၼႆႉပဵၼ်တီႈဢၼ်သိုၵ်းၶၢင် KIA ၼႆႉ ၼွၼ်းၽၼ်လႄႈ ၶႂ်ႈလႆႈဝႆႉယူႇၼႃႇ ၶႂ်ႈလႆႈဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢၼ်ၸိူဝ်းၼႆႉၼႆႉ မိူဝ်ႈလဵဝ်တႄႉ မၼ်းသိုၵ်းၶၢင်ၵေႃႈ မၼ်း ပေႃးမၼ်းၸႂ်ယႂ်ႇ SSPP ၼႆ မၼ်းၵေႃႈပဵၼ်တိုဝ်ႉတၢင်းတႃႇယူႇလွတ်ႈမၼ်းၼႂ်းမိူင်းတႆး။ SSPP ၵေႃႈ ပေႃးၸႂ်ယႂ်ႇသိုၵ်းၶၢင် မၼ်းၵေႃႈပဵၼ်သဵၼ်ႈတၢင်းတႃႇယူႇလွတ်ႈမၼ်းမိူင်းတႆးပွတ်းႁွင်ႇ။ တႄႇဝႃႈ တင်းသွင်ၽၢႆႇၼႆႉ ၽူႈၶဵၼ်မၼ်း ၺႃးၵေႃႉလဵဝ်ၵၼ်ပႅတ်ႈလႄႈ ၵႃႈလႆႈႁူမ်ႈမိုဝ်းၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈတၢင်းၼႆႉ သိုၵ်းၶၢင်လႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ၵေႃႈၽိတ်းၵၼ်မႃးႁိုင်ယဝ်ႉဢႃႈၼႃႇ။ ၶဝ်ၽိတ်းၵၼ်မႃး တႄႇမိူဝ်ႈ မီးသိုၵ်း SSPP ၵေႃႉၼိုင်ႈၶႃႈၼေႃႈ ၺႃးသိုၵ်းၶၢင်ၶဝ် တိုၵ်းႁႂ်ႈယိုဝ်းတၢႆပႅတ်ႈလႄႈ လိုဝ်ႈပႅတ်ႈႁႂ်ႈ ပွၵ်ႈၼၼ်ႉၵေႃႈ ဢၼ်ပဵၼ်သိုၵ်းတႆး ယဵၼ်ဢမ်ႇလႆႈ ၵၼ်ႈဢမ်ႇလႆႈသေလႄႈ ဢၼ်ပဵၼ်ၽူႈဢွၼ်ႁူဝ်သိုၵ်း SSPP မၢင်ၵေႃႉၶႃႈၼေႃႈ ၸၼ်ႉပႃႈတႂ်ႈမၼ်း ဢွၵ်ႇမႃးထဵင်သိုၵ်းၵူဝ်းၵၢင်ႉဝႃႈ သူၼႆႉ ႁႃပေႉၵိၼ်ၵူၼ်းမိူင်း ၸိူင်ႉၼၼ်ၸိူင်ႉၼႆ ပေႃးၵူၼ်းမိူင်းဢမ်ႇယူႇ သူတေၵိၼ်ၶီႈႁႃႉၼႆ သိုၵ်း SSPP ၼႆႉ လၢတ်ႈၵႂၢမ်းၶေႃႈၼႆႉၵႂႃႇၶႃႈၼေႃႈ။ ယဝ်ႉၵေႃႈ သိုၵ်းၵူဝ်းၵၢင်ႉၵေႃႈ ယဵၼ်ၵႂႃႇ။ မိူဝ်ႈၼၼ်ႉၼႆႉ သိုၵ်း SSPP ၵေႃႈ ၽွမ်ႉလႆႈတိုၵ်းသိုၵ်းၵူဝ်းၵၢင်ႉ တင်ႈၼပ်ႉတင်ႈတႄႇမိူဝ်ႈၼၼ်ႉမႃး ၶဝ်ၵေႃႈ လႃႈႁွင်ႈလႃႈႁႅင်းၵၼ် ၽိတ်းၵၼ် တွၵ်ႇတွၵ်ႇတႅၵ်ႇတႅၵ်ႇၵၼ်မႃးယူႇၼေႃႈ။ မၢင်ပွၵ်ႈၵေႃႈ SSPP ၵေႃႈ ၺွပ်းသိုၵ်းၵူဝ်းၵၢင်ႉ၊ မၢင်ပွၵ်ႈၵေႃႈ သိုၵ်းၵူဝ်းၵၢင်ႉၵေႃႈ ၺွပ်း SSPP ၼႃႇ၊ ယဝ်ႉၵေႃႈ တိုၵ်းယိုဝ်းၵၼ်။ တႄႇဝႃႈ ၸိူင်ႉၼၼ်ၼႆႉ မၼ်းၵိူတ်ႇၶိုၼ်ႈမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၵေႃႈ မၼ်းပႆႇႁၢဝ်ႈႁႅင်းမိူၼ်မိူဝ်ႈလဵဝ်။ မိူဝ်ႈလဵဝ်ၼႆႉ ႁႅင်းလႄႈ မၼ်းႁၢဝ်ႈႁႅင်းလႃႇၼႆ ယွၼ်ႉပိူဝ်ႈ သိုၵ်းၵူဝ်းၵၢင်ႉၼၼ်ႉ ပိုၼ်ႉတီႈမၼ်းၵႅပ်ႈမိူၼ်တၢင်းၼေႃႈ။ ၵမ်းၼႆႉ ၼင်ႇႁိုဝ်တေလႆႈပိုၼ်ႉတီႈၵႂၢင်ႈၼႆ လႆႈႁူမ်ႈၵၼ်ၼႆ လႆႈတိုၵ်းသိုၵ်းမၢၼ်ႈပေႉမႃးယဝ်ႉၼႃႇ၊ တိုၵ်းသိုၵ်းမၢၼ်ႈပေႉမႃးယဝ်ႉ။ ၵမ်းၼႆႉ ၶႄႇသမ်ႉ ပီႇၽႅင်းၼႃႇလႃႈလႄႈ ပဝ်ႉမၢႆၶွင်ၵူဝ်းၵၢင်ႉ လႆႈယိူင်းဢၢၼ်းတႃႇလႄႈ မိူင်းလူင်လႃႈသဵဝ်ႈၼႆႉ ပဵၼ်ငဝ်ႈငုၼ်းၼေႃႈၼႃႇ။ ၵူၺ်းၵႃႈဝႃႈ ၶႄႇသမ်ႉ ပီႇၽႅင်းၼႃႇလႃႈလႄႈ မၢၼ်ႈၵေႃႈ သမ်ႉဝႃႈတင်းၶႄႇ ပေႃးဝႃႈသူမွၵ်ႈၵႃႈၼႆႉၵူၺ်း သူဢမ်ႇၵႄႈၶႆပၼ်လႆႈၵေႃႈ မၢၼ်ႈၵေႃႈ တေဢဝ်ရတ်ႉသျႃးၶဝ်ႈမႃး တေပိုင်ႈရတ်ႉသျႃးၼမ်လိူဝ်ၵဝ်ႇ။ ၵမ်းၼႆႉ မိူင်းၶႄႇၼႆႉ ၵူဝ်သိုၵ်းမၢၼ်ႈၼႆႉ ၵႂႃႇပိုင်ႈရတ်ႉသျႃးတၢင်းလဵဝ်လႄႈ ႁႂ်ႈပေႃးၸၢင်ႈပိုင်ႈမိူင်းၶႄႇၸွမ်းၼၼ်ႉၼႆ။ ပေႃးဝႃႈမွၵ်ႈၵႃႈၼႆႉၵူၺ်း ၸၢဝ်းၶိူဝ်းၼႆႉ ၶဝ်ဢမ်ႇၵႄႈၶႆလႆႈၼႆ သိုၵ်းမၢၼ်ႈၵေႃႈ တေဢမ်ႇဝႆႉဝၢင်းၸႂ်ၼိူဝ်သိုၵ်းမိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ သိုၵ်းမိူင်းၶႄႇၼႆႉ ၸင်ႇလႆႈမိပ်ႇႁၢဝ်ႈႁၢဝ်ႈႁႅင်းႁႅင်း ပွႆႇၽူႈမီးၸၼ်ႉၶဝ် ပွႆႇၽူႈၵဵဝ်ႇၶွင်ႈၵၢၼ်မိူင်းၶဝ် မႃးယူႇဝႆႉတီႈလႃႈသဵဝ်ႈၵမ်းသိုဝ်ႈၶႃႈၼေႃႈ ဝႃႈ ၼိုင်ႈ ၼင်ႇႁိုဝ်ၵူဝ်းၵၢင်ႉလႄႈ PDF ၶဝ် တၢင်ႇၸုမ်း တေဢမ်ႇၸၢင်ႈၶဝ်ႈမႃးယိုဝ်းၶိုၼ်းလဵင်ႉဝဵင်းလႃႈသဵဝ်ႈၼၼ်ႉၼႆႉ ဢဝ်ၽူႈၵဵဝ်ႇၶွင်ႈတင်းမိူင်းၶႄႇ တီႈၶဝ်ဢဝ်ၶေႃႈဢၢင်ႈဝႃႈ တႃႇတေမႃးတူၺ်းထိုင်လွင်ႈၵိုတ်းတိုၵ်းၼႃႇ ၼင်ႇႁိုဝ်သိုၵ်းမၢၼ်ႈၵေႃႈ တေဢမ်ႇပူၼ်ႉပႅၼ်ၶေႃႈတူၵ်းလူင်း၊ သိုၵ်းၵူဝ်းၵၢင်ႉၵေႃႈ တေဢမ်ႇၸၢင်ႈပူၼ်ႉပႅၼ်ၶေႃႈတူၵ်းလူင်းၼၼ်ႉၼႆႉ ဢဝ်မိူင်းၶႄႇၼႆႉ မႃးယူႇဝႆႉမိူဝ်ႈလဵဝ်ၼႆႉ မီးဝႆႉတီႈလႃႈသဵဝ်ႈဢႃႉၼေႃႈ။ တွင်းဝႃႈၸိူင်ႉၼၼ်ၼႆႉ ငဝ်းလၢႆးမၼ်းၼႆႉ တွင်းဝႃႈ ႁဵတ်းႁႂ်ႈမိပ်ႇၵူဝ်းၵၢင်ႉ ၵူဝ်းၵၢင်ႉၶဝ်မီးတၢင်းလိူၵ်ႈၼႃႇ၊ ပေႃးၵူဝ်းၵၢင်ႉမီးတၢင်းလိူၵ်ႈ ၵူဝ်းၵၢင်ႉၵေႃႈထွႆဢွၵ်ႇဢႃႉ၊ ပေႃးၵူဝ်းၵၢင်ႉထွႆဢွၵ်ႇပုပ်ႉၼႆၼႆႉ ၵမ်းၼႆႉ မၼ်းတေၵႂႃႇႁိမ်ၽႂ်ၼႆ မၼ်းၵေႃႈဢမ်ႇၸၢင်ႈၵႂႃႇႁိမ်ၽႂ်ၶႃႈ၊ ပေႃးတေၵႂႃႇႁိမ် TNLA ၼႃႇ၊ TNLA လႄႈ ၵူဝ်းၵၢင်ႉၼၼ်ႉ ၶဝ်ၵေႃႈပိုၼ်ႉ မီးၶေႃႈတူၵ်းလူင်းၵၼ်တၢင်းၵၢၼ်သိုၵ်းဢႃႉၼႃႇ၊ မီးၶေႃႈတူၵ်းလူင်းတၢင်းၵၢၼ်သိုၵ်းဢႃႉ။ ၵမ်းၼႆႉ ဢၼ်ႁၵ်းလင် TNLA ၵေႃႈပဵၼ်ၵူဝ်းၵၢင်ႉ၊ မိူဝ်ႈၶဝ်တူၵ်းလူင်းၵၼ်ၼႆႉ တေဢၢၼ်းတိုၵ်းသိုၵ်းမၢၼ်ႈ တေဢမ်ႇဢၢၼ်းၵိုတ်းၼႃႇ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉ လႆႈၵိုတ်းၵႂႃႇ TNLA ၼႆႉ သမ်ႉယွမ်းၵိုတ်း တင်းတင်းတီႈထုၵ်ႇၶႄႇၼႆႉ မိပ်ႇတင်းသွင်ၽၢႆႇၼေႃႈ။ TNLA ၵေႃႈထုၵ်ႇၶႄႇၼႆႉ မိပ်ႇႁႅင်းၼႃႇၼႃႇ၊ ယၶႅင်ႇၵေႃႈထုၵ်ႇၶႄႇမိပ်ႇႁႅင်းၼႃႇ။ ၵူၺ်းၵႃႈ ယၶႅင်ႇလႄႈ TNLA တီႈၶဝ်တူၵ်းလူင်းၵၼ်မႃးၼၼ်ႉ ဢမ်ႇယွမ်းႁၵ်းလင်ၵူဝ်းၵၢင်ႉ ဢမ်ႇယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႃႇ။ ဢၼ်ၼၼ်ႉတႄႉ မိူဝ်ႈလဵဝ်ၵႃႈ၊ ၵူၺ်းၵႃႈ ၼႂ်းတၢင်းၼႃႈတႄႉ ယုမ်ႇယမ်ဝႃႈ ၵူဝ်းၵၢင်ႉၵေႃႈ တိုၼ်းတေဢဝ် TNLA ၵေႃႈ တိုၼ်းတေလႆႈၵိုတ်းယူႇၼႃႇ။ ၵူၺ်းၵႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းထုၵ်ႇသိုၵ်းၵူဝ်းၵၢင်ႉၼႆႉ ႁၵ်းလင် ယၶႅင်ႇၵေႃႈဝႃႈလႆႈ၊ ႁၵ်းလင် TNLA ၵေႃႈဝႃႈလႆႈ။ ယွၼ်ႉဝႃႈၼႆ မိူဝ်ႈတူၵ်းလူင်းၵၼ်ၼႆႉ ပဵၼ်ႁိုဝ်ၵေႃႈ ပေႃးတိုၵ်းတေလႆႈတိုၵ်းၽွမ်ႉၵၼ်ၼႃႇ၊ ပေႃးၵိုတ်းတေလႆႈၵိုတ်းၽွမ်ႉၵၼ်၊ ၶဝ်ၵေႃႈမီးၶေႃႈတူၵ်းလူင်းၵၼ်ၸိူင်ႉၼႆမႃးယူႇ။ ၵမ်းၼႆႉ ႁႂ်ႈၵူဝ်းၵၢင်ႉၼႆႉ ၵႂႃႇၵိုတ်းပႅတ်ႈလႄႈ TNLA ၵေႃႈဢမ်ႇယွမ်းၵိုတ်းၼႃႇ၊ ယၶႅင်ႇၵေႃႈဢမ်ႇယွမ်းၵိုတ်း။ ၵမ်းၼႆႉ ၵူဝ်းၵၢင်ႉမႃးၵိုတ်းယဝ်ႉၼႆ ၵူဝ်းၵၢင်ႉႁဝ်းဝႃႈ တွၼ်ႈတႃႇသင်လႄႈ မၼ်းၵိုတ်းၼႆ တွၼ်ႈၼၼ်ႉ ယွၼ်ႉပိူဝ်ႈၶႄႇဢိူဝ်ႈၵေႃႈၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၶႄႇၼႆႉ မိပ်ႇတင်းသၢမ်ၸုမ်း ၵူၺ်းၵႃႈဝႃႈ ဢၼ်ယွမ်းၵိုတ်းၼၼ်ႉ မိူဝ်ႈလဵဝ်ၼႆႉ မၼ်းပဵၼ်ၵူဝ်းၵၢင်ႉ။ ၵမ်းၼႆႉ ၵိုတ်းၵႂႃႇယဝ်ႉၼၼ်ႉ တေလႆႈသင်ၼႆ မၼ်းၵေႃႈယုမ်ႇယမ်ဝႃႈ ပေႃးဝႃႈၵိုတ်းၵႂႃႇလႄႈ ဢမ်ႇလႆႈသင် ဢၼ်ၵူၼ်းမိူင်းဢၼ်လႆႈပၢႆႈၵႂႃႇ လႆႈသုမ်းၵႂႃႇ ၵူၼ်းသိုၵ်းဢၼ်လႆႈတၢႆၵႂႃႇၼၼ်ႉၼႆႉ မၼ်းဢမ်ႇမီးသင် တႃႇတေၶိုၼ်းၵႂႃႇလၢတ်ႈၼႄ ပေႃႈမႄႈၵူၼ်းသိုၵ်းၶဝ်။ မၼ်းပဵၼ်လွင်ႈတၢင်းယၢပ်ႇၶၢၼ်ၸႂ် လွင်ႈတွၼ်ႈတႃႇသိုၵ်းၵူဝ်းၵၢင်ႉ တႄႉဝႃႈ ၼင်ႇႁိုဝ်လႆႈထွႆလႃႈသဵဝ်ႈ ၼင်ႇႁိုဝ်တေဢမ်ႇလႆႈထွႆသႅၼ်ဝီ ၼင်ႇႁိုဝ်တေဢမ်ႇလႆႈထွႆတၢင်းပွတ်းၼမ်ႉတူႈ ၼင်ႇႁိုဝ်တေဢမ်ႇလႆႈထွႆပွတ်းတၢင်းသီႇပေႃႉ ၸိူဝ်းၼႆႉ ၶဝ်ၵေႃႈပေႃးထိုင်ယဝ်ႉၼႃႇ။ မိူဝ်ႈလဵဝ်ၼႆႉ ထိုင်သီႇပေႃႉ တၢင်းၼမ်ႉမႃႉၼႆႉ ၶဝ်ၵေႃႈပေႃးထိုင်ယဝ်ႉၶႃႈၼႃႇ။ တၢင်းမေႃႇၵျူဝ်ႇ ၸိူဝ်းၼႆႉ ၶဝ်ပေႃးထိုင်မူတ်းယဝ်ႉၶႃႈၼႃႇ သိုၵ်းၵူဝ်းၵၢင်ႉၼႃႇ မေႃႇၵျူဝ်ႇ သီႇပေႃႉ။ ၵမ်းၼႆႉ မႃးတၢင်းႁူဝ်ယႃႉမိူင်းယႆၼေႃႈ။ တႄႉတႄႉ ၼႂ်းမိူင်းယႆၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းလႆႈဝဵင်းလဵဝ်ဢႃႈ ၼႂ်း 55 ၸႄႈဝဵင်း ၼႂ်းမိူင်းတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ၼႂ်းၶၢဝ်းယၢမ်းပၢင်တိုၵ်းၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလႆႈတိုၵ်း။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆး လႆႈဝဵင်းၼိုင်ႈ။ ၵမ်းၼႆႉ ဝႃႉ UWSA သမ်ႉ ၼႂ်းၶၢဝ်းယၢမ်းပၢင်တိုၵ်း 1027 ၼၼ်ႉ ဝႃႉ UWSA ၼၼ်ႉ လႆႈသၢမ်ဝဵင်းၼေႃႈ။ ဝဵင်းႁူဝ်ပၢင်ႇ ဝဵင်းပၢင်လူင် ယဝ်ႉၵေႃႈ ဝဵင်းတၢင်ႉယၢၼ်းၼႃႇ။ လႆႈၵႂႃႇသၢမ်ဝဵင်း လိူဝ်ၼၼ်ႉ ဢမ်ႇၵႃး ၶဝ်ႈပႃးမႃးထႅင်ႈ မိူင်းယေႃၼႃႇ တပ်ႉသိုၵ်းဝႃႉ UWSA ၼႆႉ ယဝ်ႉၵေႃႈ တင်းဝႃႉ UWSA ၼႆႉ မၼ်းမႃးထႅင်ႈ တၢင်းသီႇပေႃႉ မိူင်းၶိူဝ်းၼႃႇ ယဝ်ႉၵေႃႈ မိူင်းယႆ ႁူဝ်ယႃႉၼႃႇ ၸိူဝ်းၼႆႉၵေႃႈ မီးဝႆႉ တပ်ႉသိုၵ်းဝႃႉ UWSA ၶႃႈ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းလႆႈမိူင်းယႆၼႆသေတႃႉၵေႃႈ မၼ်းဢမ်ႇၸႂ်ႈၵုမ်းၵမ်လႆႈတင်းသဵင်ႈ ယွၼ်ႉပိူဝ်ႈမၼ်းယင်းမီးသိုၵ်းဝႃႉ မီးသိုၵ်းၶၢင် မီးသိုၵ်းၶၢင် ဢမ်ႇၸႂ်ႈ သိုၵ်းၵူဝ်းၵၢင်ႉၼေႃႈ မီးသိုၵ်းၵူဝ်းၵၢင်ႉ ယဝ်ႉၵေႃႈ သိုၵ်းမၢၼ်ႈၼေႃႈ။ ၸိူဝ်းၼႆႉ မၼ်းတိုၵ်ႉမီးဝႆႉလႄႈ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ႁႂ်ႈမၼ်းလႆႈဢုပ်ႉပိူင်ႇ တဵမ်တဵမ်ဝဵင်းၼိုင်ႈ ဢၼ်ဝႃႈၼၼ်ႉ မၼ်းပႆႇမီးၶႃႈၼေႃႈ မၼ်းပႆႇမီး။ မိူၼ်ၸိူင်ႉၵေးသီးၵေႃႈ ယင်းတိုၵ်ႉမီးသိုၵ်းမၢၼ်ႈၶႃႈၼႃႇ။ ပွင်ႇဝႃႈ သိုၵ်းတႆးတႄႉ ၸုမ်းလႂ်သေဢမ်ႇဝႃႈၼႃႇ ၵူႈၸုမ်းၸုမ်းၼႆႉ ၼႂ်းၼႃႈတီႈသိုၵ်းတႆးယူႇ မီးသိုၵ်းမၢၼ်ႈၵူႈတီႈၼႃႇ။ လိူဝ်သေဝႃႈ လွႆတႆးလႅင်း လႄႈ ဝၢၼ်ႈႁႆးၵူၺ်းၼႃႇ။ တီႈလွႆတႆးလႅင်းၵေႃႈ မၼ်းမီးၼိူဝ်လွႆတႆးလႅင်းၵူၺ်းၼႃႇ မၼ်းၵေႃႈဢမ်ႇပေႃးႁၢင်ႇၵႆၵၼ်တႄႉတႄႉၼႃႇ။ ၼႂ်းဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တင်းၵေးသီးၸိူဝ်းၼႆႉ မၼ်းပေႃးပဵၼ်သိုၵ်းမၢၼ်ႈဢဝ်သဵင်ႈဢေႃႈၼႃႇ။ တႄႇဝႃႈ ၼႂ်းၼႃႈတီႈတႆးၼႆႉ တီႈလႂ်ၵေႃႈ တိုၵ်ႉမီးသိုၵ်းမၢၼ်ႈၵူႈတီႈၼႃႇ။ ၵူၺ်းၵႃႈ ၼႂ်းၼႃႈတီႈၵူဝ်းၵၢင်ႉၶဝ်ၼၼ်ႉ သိုၵ်းမၢၼ်ႈတႄႉ မၼ်းဢမ်ႇမီးဢေႃႈ ဢၼ်တီႈၶဝ်ၵုမ်းၵမ်လႆႈၼၼ်ႉၼႃႇ။ ၵူၺ်းၵႃႈ ၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ၶဝ်ၼင်ႇႁိုဝ်တေမီး ၼင်ႇႁိုဝ်တေၶဝ်ႈလႆႈၶိုၼ်း ၵေႃႈႁႃလွၵ်းလၢႆးၽႅၼ်ၵၢၼ်။ ၸင်ႇဝႃႈ ၽႅၼ်ၵၢၼ်ပရိယႄႇမၢၼ်ႈၼႆႉ ပေႃးၸၢဝ်းၶိူဝ်းႁဵတ်းၸွမ်းၵေႃႈ ၸၢဝ်းၶိူဝ်းသုမ်းၼႃႇ၊ ပေႃးဢမ်ႇႁဵတ်းၸွမ်းၵေႃႈ ငဝ်းလၢႆးမၼ်းသမ်ႉ မႃးၸိူင်ႉၼၼ်ၼႆ ၵႃႈလႆႈႁဵတ်းၸွမ်းၵေႃႈ ၸၢင်ႈပဵၼ်ၵႂႃႇလႆႈၼႃႇ။ ၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ မႃးတူၺ်းၼႂ်းၶၢဝ်းယၢမ်းမိူဝ်ႈၼႆႉၼႆႉ ပေႃးဝႃႈမၼ်းႁူမ်ႈမိုဝ်းၵၼ်တင်းသိုၵ်းၶၢင်ၼႆ ၵမ်းၼႆႉ ၵူဝ်းၵၢင်ႉၶဝ် ထီႇၼႆႉ ၶဝ်ၵေႃႈတေၸၢင်ႈၼမ်ႉၼၵ်းတူၺ်းဝႃႈ ပေႃးၵႂႃႇတိုၵ်း SSPP ၵေႃႈ မိူၼ်တင်းတိုၵ်းသိုၵ်းၶၢင် ပေႃးၶဝ်ႁူမ်ႈၵၼ်တင်းၵၢၼ်သိုၵ်းလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈဢုပ်ႇၵၼ်ဝႆႉၼႃႇ ဝႃႈတေႁူမ်ႈၵၼ်ဢုပ်ႇဢူဝ်းၼႆၵူၺ်းၼႃႇ။ တေသိုၵ်းၶၢင်ၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ၵေႃႈတေလၢတ်ႈဝႃႈ ၶဝ်ၼႆႉ ၶဝ်ပဵၼ်ၸုမ်းယႂ်ႇယဝ်ႉၼႃႇ ၼင်ႇႁိုဝ်တေဢမ်ႇလႆႈပဵၼ်ပၼ်ႁႃတေႃႇၸုမ်းလဵၵ်ႉၼၼ်ႉ တေဢဝ်လွၵ်းလၢႆးဢုပ်ႇဢေႃႈ။ ၵူၺ်းၵႃႈ တႃႇတေၶတ်းၸႂ်ဢဝ်လွၵ်းလၢႆးဢုပ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇမီးႁႅင်းသိုၵ်းတေႃႇလွင်းၼႆ မၼ်းဢုပ်ႇတိုၼ်း မၼ်းဢုပ်ႇၵႂႃႇသေတႃႉၵေႃႈ မၼ်းဢမ်ႇႁဵတ်းၸွမ်းၼႃႇ မၼ်းဢမ်ႇမီးၶေႃႈတူၵ်းလူင်းၵၼ်လႆႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈတင်း ပႃႇတီႇမႂ်ႇသုင်ၸိုင်ႈတႆးဢႃႇ ၶဝ်ၼႆႉ ပဵၼ်လုၵ်ႈၸုမ်းဢူၺ်းလီၶွင် UWSA ၼေႃႈ ပဵၼ်လုၵ်ႈၸုမ်းၶွင် FPNCC။ ပေႃးဝႃႈတိုၵ်းၵၼ် မီးပၼ်ႁႃၵၼ်မႃးၼႆ မီးၵူၼ်းလူႉတၢႆတင်းသွင်ၽၢႆႇ မၢတ်ႇၸဵပ်းတင်းသွင်ၸုမ်းယဝ်ႉၼၼ်ႉၼႆ ၽၢႆႇတၢင်းသိုၵ်းဝႃႉၵေႃႈ ၸီႉသင်ႇၵမ်းလဵဝ်ဝႃႈ ႁႂ်ႈဢုပ်ႇၵၼ်ၵမ်းလဵဝ်ၼႃႇ။ သိုၵ်းၵမ်းၼႆႉ ပေႃးဝႃႈသိုၵ်းဝႃႉၸီႉသင်ႇမႃးၵေႃႈ ၶဝ်ၵေႃႈဢုပ်ႇၵၼ်ၸွမ်းၵၼ် ဢုပ်ႇၵၼ်ၵမ်းလဵဝ်တႄႉၼင်ႇၵဝ်ႇ။ ၵူၺ်းၵႃႈ ၶဝ်ၵေႃႈဢုပ်ႇၵၼ်တီႈပၢင်သၢင်း။ ၼႂ်းမိူဝ်ႈၵႂႃႇဢုပ်ႇၵၼ်ၼၼ်ႉ မၼ်းဢမ်ႇမီးၶေႃႈတူၵ်းလူင်းၵၼ်လႆႈ ယွၼ်ႉပိူဝ်ႈသင်ၼႆ တၢင်းသႅၼ်ဝီၼႆႉ ပႃႇတီႇမႂ်ႇသုင်ၸိုင်ႈတႆး တိုၼ်းတေဢမ်ႇလႆႈယူႇၼႃႇ။ ၵေႃႈယဝ်ႉၵေႃႈ တၢင်းသီႇပေႃႉၸိူဝ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး တေလႆႈထွႆဢွၵ်ႇပၼ်။ ယွၼ်ႉပိူဝ်ႈသင်လႃႇၼႆ ဢၼ်ယိုတ်းလႆႈသီႇပေႃႉၼႆႉ မၼ်းပဵၼ် PDF လႄႈ KIA မၼ်းပဵၼ် PDF လႄႈ TNLA ၼႃႇ ဢမ်ႇၸႂ်ႈၵူဝ်းၵၢင်ႉ။ ၵူၺ်းၵႃႈ TNLA ၼႆႉ ႁႅင်းမၼ်းၼႆႉ ပေႃးမၼ်းတေၵႂႃႇၶႅၼ်ၵူဝ်းၵၢင်ႉ မၼ်းၵေႃႈတေပဵၼ်ၽူႈၶႅၼ်ထႅင်ႈၸုမ်းၼိုင်ႈလႄႈ မၼ်းပႆႇၸၢင်ႈၶႅၼ်။ တႄႉတႄႉမၼ်းၼႆႉ TNLA ၵေႃႈၶႂ်ႈၶႅၼ်ဢဝ်သီႇပေႃႉၼႆႉ မၼ်းၵူၺ်းၵႃႈ မၼ်းၶႅၼ်ဢမ်ႇလႆႈၼႃႇ။ ၵမ်းၼႆႉ TNLA ၵေႃႈဝူၼ်ႉဝႃႈ ၽိူဝ်ႇလႆႈပွႆႇ SSPP ယူႇၼႆ တႃႇပွႆႇၵူဝ်းၵၢင်ႉယူႇလႃႈ ၸိူင်ႉႁိုဝ်ၵေႃႈ ႁဝ်းယၢမ်ႈႁူမ်ႈၵၼ်သိုၵ်းၵၼ်မႃးၼႃႇ။ ၸင်ႇလႆႈဝႃႈ မၼ်း TNLA ၵေႃႈ ဢမ်ႇၶႂ်ႈ SSPP ယူႇတီႈသီႇပေႃႉ။ ၵူၺ်းၵႃႈ SSPP ၵေႃႈ သီႇပေႃႉၼႆႉ ပဵၼ်ဝၢၼ်ႈၵဝ်ႇမိူင်းၵႄႇၶွင်မၼ်းတႄႉတႄႉဢႃႉ၊ မၼ်းယၢမ်ႈဢုပ်ႉပိူင်ႇမႃး ယူႇမႃးႁိုင်ၼႃႇယဝ်ႉၼႃႇ ပၢၼ်သိုပ်ႇပၢၼ်ဢႃႉ။ ၵမ်းၼႆႉ တေလႆႈထွႆပႅတ်ႈၼႆ မၼ်းၵေႃႈဢမ်ႇယွမ်းတီႈၼႆႈၼၼ်ႉၶႃႈၼႃႇ။ ၸင်ႇလႆႈဝႃႈ ၸင်ႇလႆႈလႅၼ်ႈႁႃၶၢင်ၼေႃႈ၊ လႅၼ်ႈႁႃၶၢင်။ ၶၢင်ၵေႃႈ သမ်ႉၶႂ်ႈယူႇၼႂ်းမိူင်းတႆးထႅင်ႈလႄႈ ၵမ်းၼႆႉ ပေႃးဝႃႈ တီႈၼႆႈၶဝ် ၵူဝ်းၵၢင်ႉၶဝ်မႃးယိုဝ်းၶဝ် ၶဝ်ၵေႃႈတေဢဝ်ၶေႃႈဢၢင်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တပ်ႉသိုၵ်းၸိုင်ႈတႆးဢႃႉ၊ ၶဝ်ယၢမ်ႈလိုပ်ႈႁဝ်းႁႅင်းလႄႈ သူသမ်ႉတေမႃးလိုပ်ႈႁဝ်းၼႃႇ။ ၶဝ်ၵေႃႈတေဢဝ်ၶေႃႈၼႆႉမႃးၸႂ်ႉၶႃႈၼႃႇ။ မၼ်းယၢမ်ႈဝႃႈတင်းသိုၵ်းၶၢင်ပွင်ဢေႃႈ၊ သိုၵ်းၶၢင်ၼႆႉ ယၢမ်ႈဝႃႈတင်းသိုၵ်းပလွင်ပွင်ဢေႃႈၶႃႈလူး၊ ယၢမ်ႈဝႃႈတင်း TNLA။ မိူင်းတႆးဢၼ်ဝႃႈၼႆႉ ႁဝ်းၼႆႉ ႁဝ်းဢမ်ႇလၢတ်ႈဝႃႈ ဢၢၼ်းတႃႇတေဢဝ်သေပွၵ်ႈ၊ ၵူၺ်းၵႃႈ ႁဝ်းတေယူႇၼႃႇ၊ ဢမ်ႇဢၢၼ်းဢဝ် ၵူၺ်းၵႃႈတေယူႇၼႃႇ။ ယွၼ်ႉပိူဝ်ႈၸဝ်ႈၾႃႉတႆး ၸဝ်ႈၶုၼ်သၢင်ႇတူၼ်ႈႁုင်းၼႆႉ မၵ်းမၼ်ႈပၼ်ၼႆၶႃႈဝႃႈ ၶဝ်ဝႃႈၼေႃႈ။ ႁဝ်းၼႆႉ တင်ႈတႄႇၼၼ်ႉမႃးၼႆႉ ဢမ်ႇလိုမ်းၵုင်ႇမုၼ်ၵျေးၸူးတႆးၶဝ်သေပွၵ်ႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁဝ်းယင်းသွၼ်လုၵ်ႈသွၼ်လၢၼ်ႁဝ်းဝႃႈ ယွၼ်ႉပိူဝ်ႈမိူင်း ယွၼ်ႉပိူဝ်ႈၸဝ်ႈၾႃႉတႆးလႄႈ ၵူၼ်းမိူင်းတႆးလႄႈ ႁဝ်းၸင်ႇမီးတပ်ႉသိုၵ်းၶိုၼ်ႈမႃးၼႃႇ၊ ႁဝ်းၸင်ႇၵွႆႈမီးႁႅင်း၊ ႁဝ်းၸင်ႇၵွႆႈမီးလၢၼ်ႈလိၼ်ၼႃႇ၊ ႁဝ်းၸင်ႇၵွႆႈလႆႈၸႄႈမိူင်းၼႃႇ။ ယွၼ်ႉပိူဝ်ႈၸဝ်ႈၾႃႉမိူင်းတႆးၶဝ်မၵ်းမၼ်ႈလႄႈ ႁဝ်းပဵၼ်ဢၼ်ယိၼ်းၸူမ်းထိုင်ၸဝ်ႈၾႃႉမိူင်းတႆးၶဝ် တေႃႇထိုင်ဝၼ်းမိူဝ်ႈၼႆႉ ႁဝ်းဢမ်ႇလိုမ်းၵုင်ႇလိုမ်းမူ ႁဝ်းတိုၵ်ႉသွၼ်ၼႄလုၵ်ႈၼႄလၢၼ်ႁဝ်းယူႇၼႆႉ ၽၢႆႇတၢင်းၵူၼ်းလူင်ၶွင်သိုၵ်းၶၢင်ၶဝ် လၢတ်ႈၼႄသိုၵ်းပလွင်ၼႃႇ။ ၵမ်းၼႆႉ သိုၵ်းပလွင်ၶဝ်ဝႃႈႁိုဝ်လႃႇၼႆ ၶဝ်သမ်ႉဝႃႈတင်းသိုၵ်းပလွင်ၶဝ်ဝႃႈ သူၸဝ်ႈမီးတီႈလႂ်လႃႇ ဢၼ်ဝႃႈမိူင်းပလွင် တီႈၼၼ်ႈတီႈၼႆႈၼႆႉ သူတေဢၢၼ်းဢဝ်ႁႅင်းသိုၵ်းႁႂ်ႈၶီႇမေႃႁႃႉ၊ သူထၢမ်တႆးၶဝ်ယူႇႁႃႉ၊ တႆးၶဝ်ၽွမ်ႉယူႇႁႃႉၼႃႇ။ ဢၼ်ၼႆႉ လွၵ်းလၢႆးလၢတ်ႈၵႂၢမ်းၶွင်သိုၵ်းၶၢင်ၼႆႉ တွၼ်ႈတႃႇသင်၊ တွၼ်ႈတႃႇတေႁဵတ်းႁႂ်ႈ သိုၵ်းပလွင်လႄႈသိုၵ်းၶၢင် သိုၵ်းပလွင်လႄႈသိုၵ်းတႆးၼၼ်ႉ ၽိတ်းၵၼ်ၼႃႇ။ ဢၼ်ၼႆႉပဵၼ်ယိူင်းဢၢၼ်းၶွင်သိုၵ်းၶၢင်ယဝ်ႉ ပေႃးလၢတ်ႈၵႂၢမ်းၶေႃႈၼႆႉၶႃႈၼႃႇ။ ၵမ်းၼႆႉ သိုၵ်းပလွင်ၼႆႉမၼ်း ပေႃးဢဝ်ပိုၼ်းမၼ်းဝႃႈတႄႉတႄႉ ၶဝ်ၵေႃႈလႆႈတီႈၽွင်းငမ်း ၶဝ်ၵေႃႈလႆႈဝဵင်းၼမ်ႉသၼ်ႇၼၼ်ႉၶႃႈၼႃႇ၊ ၶဝ်ၵေႃႈမီးၸဝ်ႈၾႃႉဝဵင်းၼမ်ႉသၼ်ႇ။ ၵူၺ်းၵႃႈဝႃႈ ႁႂ်ႈၶဝ်ပေႃးမီးဢႃႇၼႃႇၸၵ်ႉၶွင်ၵႂၢင်ႈၵႆတႄႉတႄႉ မၼ်းၵေႃႈမီးၼႂ်းပိုၼ်းဝႃႈ ၸႄႈဝဵင်းတီႈၼၼ်ႈတီႈၼႆႈၵေႃႈ မၼ်းၵေႃႈမီး၊ ၶဝ်ၵေႃႈယၢမ်ႈယူႇႁူမ်ႈၸွမ်းတႆး တႆးသင်ၵေႃႈ ၶဝ်ၵေႃႈႁဵတ်းၼၼ်ၵူၺ်းၼႃႇ မိူၼ်တၢင်းၼႃႇ။ ၵူၺ်းၵႃႈ သိုၵ်းပလွင်ၵေႃႈ ဢမ်ႇၸၢင်ႈထဵင်သင်သေ တီႈသိုၵ်းၶၢင်ဝႃႈၼၼ်ႉၶႃႈၼႃႇ၊ တီႈသိုၵ်းၶၢင်ဝႃႈၼၼ်ႉ ယွၼ်ႉပိူဝ်ႈမၼ်းဢဝ်လွင်ႈတႄႉမၼ်းမႃးလၢတ်ႈဢွၼ်ႇၸႂ်ၼႃႇ။ ၵူၺ်းၵႃႈ လၢတ်ႈလွင်ႈတႄႉသေတႃႉၵေႃႈ သိုၵ်း TNLA သမ်ႉလႆႈလၢတ်ႈဝႆႉလႃႇၼႆ၊ သိုၵ်း TNLA ဝႃႈ မိူဝ်ႈတိုၵ်းၼႆႉ မိူဝ်ႈတိုၵ်းၼႆႉ မၼ်းပဵၼ်ႁဝ်းၵေႃႈတိုၵ်းၵႂႃႇပေႉမႃးလူး၊ ဢၼ်ႁဝ်းတိုၵ်းဢဝ်ၼႆႉ ႁဝ်းဢမ်ႇၸႂ်ႈတိုၵ်းဢဝ်တီႈတႆး ႁဝ်းတိုၵ်းဢဝ်တီႈမၢၼ်ႈၼႃႇ။ သိုၵ်းပလွင်ၶဝ်ၵေႃႈဝႃႈ ၶဝ်လႆႈမႃးတီႈမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပေႃးႁဝ်းမီးႁႅင်းသိုၵ်းယူႇလႆႈ ၵေႃႈပဵၼ်မိူင်းႁဝ်းၼႃႇ ၼႂ်းၵႂၢမ်းမၢႆၶွင်ပလွင်ၶဝ်ၶႃႈၼႃႇ တီႈၼႆႈၶဝ်။ မၼ်းၵေႃႈၸႂ်ႈၶွင်ၶဝ် ပေႃးၶဝ်သိမ်းလႆႈ ပေႃးၶဝ်တိုၵ်းလႆႈၵေႃႈ ပေႃးတႆးမီးႁႅင်းၵေႃႈ ၶဝ်ၵေႃႈပဵၼ်ၶွင်ၶဝ်ၼၼ်ႉၶႃႈၼႃႇ။ ပေႃးတႆးမီးႁႅင်းၵေႃႈ ပဵၼ်ၶွင်ႁဝ်းတင်းသွင်ၽၢႆႇၼႃႇ ဢုပ်ႇၵၼ် ၸေႇရၸႃႇတေႃႇလွင်းၵၼ်လႆႈၼႃႇ ဢုပ်ႇဢူဝ်းၵၼ်လႆႈ။ ပေႃးတႆးမီးႁႅင်းၵေႃႈ ၶဝ်လႆႈလိုပ်ႈပႅတ်ႈလၢႆလၢႆၼၼ်ႉၶႃႈၼႃႇၼေႃႈ လိုပ်ႈၼင်မူၼင်မႃၼၼ်ႉၶႃႈၼႃႇ။ တႄႇဝႃႈ ၸိူင်ႉၼႆတႄႉၼႆ ပေႃးႁဝ်းၶႃႈမႃးတူၺ်းၼႆ ၼႂ်းငဝ်းလၢႆးၶွင်တပ်ႉသိုၵ်းတႆး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တႃႇတေၸၢင်ႈတိုၵ်းသိုၵ်းမၢၼ်ႈတႄႉ ဢမ်ႇမီးသေၸုမ်းၼႃႇ။ တႃႇတေၸၢင်ႈတိုၵ်းသိုၵ်းမၢၼ်ႈတႄႉ ဢမ်ႇမီးသေၸုမ်း။ ၵူၺ်းၵႃႈ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈယဝ်ႉၼႆ သင်ၸိူဝ်ႉဝႃႈ ႁႅင်းတၢင်ႇၸၢဝ်းၶိူဝ်းလၢႆၶိူဝ်းၼၼ်ႉ ႁႅင်းၶဝ်ဢူၼ်ႈဢွၼ်ႇလူင်းၵႂႃႇ သိုၵ်းတႆးၵေႃႈ ယင်းတိုၵ်ႉယူႇလႆႈၼႃႇ။ သိုၵ်းတႆးယူႇလႆႈသေဢမ်ႇၵႃး ဝၼ်းမိူဝ်းၼႃႈမႃး သိုၵ်းတႆးၵေႃႈ တိုၼ်းတေလႆႈတိုၵ်းသိုၵ်းမၢၼ်ႈယူႇၵူၺ်း။ သင်ဝႃႈဢမ်ႇလႆႈတိုၵ်းပွၵ်ႈၼႆႉၵေႃႈ တိုၼ်းတေလႆႈတိုၵ်းပွၵ်ႈၼႃႈၼႃႇ။ တႄႇဝႃႈ ငဝ်းလၢႆးဢၼ်ၼႆႉၼႆႉ မၼ်းၸၢင်ႈႁဵတ်းႁႂ်ႈ ၸၢဝ်းၶိူဝ်းႁဝ်းၶဝ် ပဵၼ်ပၢင်တိုၵ်းယႂ်ႇၵၼ်ၶိုၼ်း ၼႂ်းဝူင်ႈၵၢင်ၸၢဝ်းၶိူဝ်းၼင်ႇၵၼ်ၼႆႉ။ ၸင်ႇဝႃႈ SSPP ၶဝ်ၵေႃႈ တူၺ်းႁၼ်ငဝ်းလၢႆးဢၼ်ၼႆႉသေလႄႈ ၼင်ႇႁိုဝ်ပိူၼ်ႈ ၵူႈမိူဝ်ႈလဵဝ်ၼႆႉ ၵူႈၸုမ်းၸုမ်းၼေႃႈ ၸိူဝ်းပိူၼ်ႈတိုၵ်းသိုၵ်းမၢၼ်ႈၼႆႉ ပိူၼ်ႈဝႃႈတႆးၼႆႉ ႁူမ်ႈမၢၼ်ႈၵၼ်မူတ်းဢႃႉၼႃႇ။ ပေႃးႁဝ်းၶႃႈၵႂႃႇတူၺ်း မိူၼ်ၸိူင်ႉၼင်ႇ RCSS ၶဝ်ဢုပ်ႇၵၼ်တင်းၵၢၼ်မိူင်း တေႃႇသိုၵ်းမၢၼ်ႈဝႃႈၼႆၵေႃႈ ပိူၼ်ႈၵေႃႈတူၺ်းၼႂ်းတၢင်းႁၼ်ထိုင်ၼေႃႈ ၶွမ်းမႅၼ်ႉၼၼ်ႉၼႃႇ ပိူၼ်ႈၵေႃႈၼႄဝႃႈ တႆးၼႆႉ ႁူမ်ႈမၢၼ်ႈမူတ်းဢႃႉ။ ပိူၼ်ႈၵေႃႈတူၺ်းတင်း SSPP ၶဝ် ပိူၼ်ႈၵေႃႈဝႃႈ SSPP ၼႆႉ ႁူမ်ႈမၢၼ်ႈၵၼ်မူတ်းဢႃႉၼႃႇ။ ပေႃးတၢင်ႇၸၢဝ်းၶိူဝ်းတူၺ်းၵၼ်ၼေႃႈ ႁဝ်းဝႃႈၼေႃႈ တေႃႈၼင်ႇတႆးႁဝ်းတူၺ်းၵေႃႈ ယင်းၶႂ်ႈဝႃႈဢိတ်းဢိတ်းၼၼ်ႉၼႃႇၶႃႈၼႃႇ။ မၢင်ၵေႃႉၶႃႈၼေႃႈ ႁဝ်းဝႃႈမၢင်ၵေႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ငဝ်းလၢႆးၼႆႉတႄႉၼႆႉ ၼင်ႇႁိုဝ်မၼ်းတေဢမ်ႇလူင်းလိုၵ်ႉၵႂႃႇလိူဝ်ၼၼ်ႉ ၼင်ႇႁိုဝ်ဢၼ်ပိူၼ်ႈထၢင်ႇဝႆႉယူႇၼၼ်ႉ တေဢမ်ႇႁၼ်ၼင်ႇသိုဝ်ႈၼႃႈတၼ်းတႃၼႆႉ ၸင်ႇလႆႈဝႃႈ သိုၵ်းၶၢင်ၵေႃႈ ၽိူဝ်ႇတေယိုၼ်ႈမိုဝ်း ယိပ်းမိုဝ်းႁႃသိုၵ်းမၢၼ်ႈလႆႈၵေႃႈ ဢွၼ်တၢင်းသုတ်းတႄႉ ႁႃသိုၵ်းၶၢင်ဝႆႉၵွၼ်ႇၼႃႇ။ ပေႃးႁႃသိုၵ်းၶၢင်ၼႆႉ ၼႄႈၼွၼ်းဢေႃႈ မၢၼ်ႈတေဢမ်ႇၵျိူၵ်ႈပႃႇတီႇမႂ်ႇသုင်ၸိုင်ႈတႆး။ ၵူၺ်းၵႃႈ ဢမ်ႇၵျိူၵ်ႈသေတႃႉ မၼ်းၸၢင်ႈၵႂႃႇတိုၵ်းၼႃႇ။ ပေႃးၵႂႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မိူၼ်တင်းလႆႈတိုၵ်းဝႃႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ပေႃးၵႂႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆး မိူၼ်တင်းလႆႈတိုၵ်းဝႃႉ။ ဝႃႉၼႆႉ တေၸွႆႈၵေႃႈ တေႃႇမိူဝ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ တေဢမ်ႇႁပ်ႉမိုဝ်းလႆႈတႄႉတႄႉၵွၼ်ႇ။ ပေႃးဝႃႉမႃးၸွႆႈၼႆ မိူဝ်ႈၼၼ်ႉၼႆႉ ဝႃႉၵေႃႈတေဝႃႈႁိုဝ် ယွၼ်ႉပိူဝ်ႈႁဝ်းၸွႆႈသူလႄႈ သူယူႇလွတ်ႈမႃးလႆႈဢေႃႈၼႆ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းယၢမ်ႈလႆႈဝႃႈသိုဝ်ႈသိုဝ်ႈ မၼ်းၵေႃႈ မၼ်းထုၵ်ႇဝႃႉၵဵပ်းလဵင်ႉဢႃႉၼႃႇ မိူဝ်ႈၸဝ်ႉမၼ်း ႁဵတ်းၸိူင်ႉလႂ်ၶႃႈဝႃႈၼၼ်လႃႇၼႆ မိူဝ်ႈပၢင်တိုၵ်း ပီ 2015 ဝႃႈပီႈၼွင်ႉၶဝ် ဢမ်ႇလိုမ်းၵၼ်ၶႃႈၼႃႇ။ ပီ 2015 ၼၼ်ႉ မၼ်းပဵၼ်ပၢင်တိုၵ်းယႂ်ႇတႄႉတႄႉဝႃႈ မၢၼ်ႈၼႆႉ မီးပဝ်ႉမၢႆယိူင်းဢၢၼ်း တႃႇတေၵူၼ်ႇပင်းပႅတ်ႈ ငဝ်ႈငုၼ်းဝၢၼ်ႈႁႆး ထိုင်တီႈဢဝ်ၶိူင်ႈမိၼ်ၼႆႉ တိုၵ်းသႂ်ႇၸွမ်း တႃႈၽႃသွင်ႇ တႃႈသၢမ်ပူး ၵူၺ်းၵႃႈ ဢမ်ႇၵႂႃႇတိုၵ်းသႂ်ႇၼႂ်းဝၢၼ်ႈႁႆး တိုၵ်းသႂ်ႇမၢင်သူၼ်ၶွင်ၶဝ်ယဝ်ႉၼေႃႈ တူၺ်းမိူဝ်ႈၼၼ်ႉ။ မိူဝ်ႈၼၼ်ႉ ၼႂ်းဝၢၼ်ႈႁႆးၼႆႉ ၵိၼ်ႁႅင်းၼႃႇယဝ်ႉၼႃႇ။ ၵမ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး သမ်ႉလူင်းလၢႆးမိုဝ်း NCA ၼႃႇ တိုၵ်ႉလူင်းလၢႆးမိုဝ်း NCA ၵမ်းၼႆႉ ဢၼ်ၼၼ်ႉ မၼ်းပဵၼ်ၽႅၼ်ၵၢၼ်ၶွင်မၢၼ်ႈယူႇယဝ်ႉ။ ပေႃး RCSS လူင်းလၢႆးမိုဝ်း NCA ပေႃးဝႃႈသိုၵ်းမၢၼ်ႈၼႆႉ ၵႂႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈၼၼ်ႉၼႃႇ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆးလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းၸမ်ၸႂ်ၵၼ်ႁႅင်းၼႃႇယဝ်ႉၼႃႇ။ တၢင်းၼႂ်းတၢင်းၼွၵ်ႈ တၢင်းၼႂ်း မၼ်းၶဝ်ႈႁႃၵၼ်ၼမ်ႁႅင်းယဝ်ႉ။ မၢၼ်ႈၵေႃႈႁူႉ ဝႃႉၵေႃႈႁူႉ တၢင်ႇၸုမ်းၵေႃႈႁူႉဢႃႉ။ ၵမ်းၼႆႉ ပေႃးဝႃႈ RCSS လူင်းလၢႆးမိုဝ်း NCA ပုပ်ႉၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၺႃးပၢင်တိုၵ်းၵမ်းလဵဝ်ၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၺႃးပၢင်တိုၵ်းၵမ်းလဵဝ်။ တီႈပႃႇတီႇမႂ်ႇသုင်ၸိုင်ႈတႆး ၺႃးပၢင်တိုၵ်းၼႆႉ ယွၼ်ႉပိူဝ်ႈၼႆ မၢၼ်ႈၼႆႉသမ်ႉဝႃႈ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၶဝ် SSPP ၶဝ်ၼႆႉ ယွမ်းႁဵတ်းပျီႇတူႉၸိတ်ႉၼႃႇ။ ပေႃးယွမ်းႁဵတ်းပျီႇတူႉၸိတ်ႉၵေႃႈ တေဢမ်ႇၺႃးပၢင်တိုၵ်း၊ ပေႃးဢမ်ႇယွမ်းႁဵတ်းပျီႇတူႉၸိတ်ႉၵေႃႈ ၺႃးပၢင်တိုၵ်းဢႃႉ။ ၵမ်းၼႆႉ မၢၼ်ႈၵေႃႈႁၼ်ဝႃႈ ပေႃးဝႃႉၶဝ်ႈမႃးၼႆ ႁိုဝ်ၵေႃႈ ဢမ်ႇပဵၼ်ၽွၼ်းလီဢႃႈ။ ပေႃးတေသိုပ်ႇတိုၵ်းၵႂႃႇၼႆ လႆႈတိုၵ်းဝႃႉၼႆ ၽႅၼ်ၵၢၼ်ဢၼ်တေဢဝ်ၸၢဝ်းၶိူဝ်းမၢင်ၵၼ်ၼႆႉ တေယၢပ်ႇဢႃႈၼႃႇ။ ပေႃးဝႃႈပႃႇတီႇ ပေႃးဝႃႈသိုၵ်းမၢၼ်ႈတိုၵ်းပႃးဝႃႉမိူဝ်ႈၼၼ်ႉၼႃႇ ဢမ်ႇယွမ်းၵိုတ်းပၢင်တိုၵ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇယွမ်းၵိုတ်းပၢင်တိုၵ်း တိုၵ်းတဵမ်တီႈ ဝႃႉၵေႃႈ ၶဝ်ႈမႃးတိုၵ်းတဵမ်တီႈ ပေႃးၼႆတႄႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႄႉၼွၼ်းဢဝ် တေတိုၵ်းသိုၵ်းမၢၼ်ႈယူႇယဝ်ႉၼႃႇ။ ပေႃးႁဵတ်းၸိူင်ႉၼၼ်ၼႆၼႆႉ မၼ်းတေႁဵတ်းႁႂ်ႈၸၢဝ်းၶိူဝ်းၼႆႉ မႃးၸမ်ၸႂ် မိူဝ်ႈၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ သိုၵ်းဝႃႉၼႆႉ ၶဝ်ပႆႇၽိတ်းၵၼ်တႄႉတႄႉၼႃႇ။ ၶဝ်ၵေႃႈတိုၵ်ႉသူင်ႇတူဝ်တႅၼ်း ၶဝ်ႈႁႃၵၼ် ဢုပ်ႇၵၼ်ယူႇၼႃႇ။ တႄႇဝႃႈ မၢၼ်ႈၼႆႉ မၼ်းပရိယႄႇၶွင်မၢၼ်ႈၼႆႉ မၼ်းဝၢင်းၽႅၼ်ၸိူင်ႉၼႆလၢႆလၢႆၼႃႇ။ တႄႇဝႃႈ ၵမ်းၼႆႉၼႃႇၼႆႉ မၼ်းလူဝ်ႇတိုၵ်းသိုၵ်းၶၢင် လူဝ်ႇတိုၵ်းသိုၵ်းရၶႅင်ႇ လူဝ်ႇၶျၢင်း ယၢင်းလႅင် ယၢင်းၽိူၵ်ႇၼႃႇ။ မိူဝ်ႈလဵဝ်ၼႆႉ တိုၵ်းၶၢဝ်းႁႅင်းၼႃႇ ယၢင်းၽိူၵ်ႇ ယၢင်းလႅင်ၼႃႇ။ ယဝ်ႉၵေႃႈ ရၶႅင်ႇၼႆႉ မိူဝ်ႈလဵဝ်ၼႆႉ ပင်ႇၵလႃးတဵတ်ႉ တင်းလႅၼ်လိၼ်ပင်ႇၵလႃးတဵတ်ႉၼႆႉ ရၶႅင်ႇယိုတ်းမူတ်းယဝ်ႉၼႃႇ။ ၵမ်းၼႆႉ တင်းလႅၼ်လိၼ်ဢိၼ်းတီးယႃးၵေႃႈ ၶျၢင်းၶဝ်ယိုတ်းမူတ်းယဝ်ႉ။ ၵမ်းၼႆႉ တင်းလႅၼ်လိၼ်ယၵ်ႉ တင်းလႅၼ်လိၼ်ၶႄႇၼႆႉၵေႃႈ မၼ်းၵိုတ်းတင်း ၼႃႈတီႈဝႃႉၵေႃႈ ဝႃႉဢမ်ႇပၼ်သိုၵ်းမၢၼ်ႈၶဝ်ႈၶႃႈလူး၊ ၼႃႈတီႈမိူင်းလႃး မိူင်းလႃးဢမ်ႇပၼ်သိုၵ်းမၢၼ်ႈၶဝ်ႈ။ ဢၼ်ၼၼ်ႉ ပွင်ႇဝႃႈ မၼ်းပိၵ်ႉတၢႆဝႆႉယဝ်ႉ တွၼ်ႈတႃႇသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ၶဝ်ႈလႆႈတၢင်းလဵဝ်ၵူၺ်းၼႃႇ၊ ၶဝ်ႈလႆႈတၢင်းမူႇၸေႊ။ မူႇၸေႊၼႆႉ ယွၼ်ႉပိူဝ်ႈလႆႈသိုၵ်းမၢၼ်ႈၶဝ်ႈလႆႈလႃႇၼႆ မူႇၸေႊၼႆႉ ယွၼ်ႉပိူဝ်ႈဝႃႈ ၼိုင်ႈ မၼ်းပဵၼ်ပျီႇတူႉၸိတ်ႉၵုမ်းၵမ်ၼႃႇ၊ ပဵၼ်ပျီႇတူႉၸိတ်ႉၵုမ်းၵမ် ယူႇၽၢႆႇတႂ်ႈသိုၵ်းမၢၼ်ႈၼၼ်ႉၵေႃႈ ၵမ်းၼႆႉ လိူဝ်ၼမ်ႉၵႃးၼႆႉ ပၢႆးမၢၵ်ႈမီးၶႄႇၼႆႉ မၼ်းမႃးလူင်းတိုၼ်းလၢင်းတီႈမူႇၸေႊၼႆႉ ၼမ်ႁႅင်းၼႃႇ။ တႃႇသိုၵ်းမၢၼ်ႈတေၶဝ်ႈၵေႃႈဢမ်ႇလႆႈ ၸၢဝ်းၶိူဝ်းတေၶဝ်ႈၵေႃႈဢမ်ႇလႆႈ။ ၸင်ႇဝႃႈ သဵၼ်ႈတၢင်းမူႇၸေႊၼႆႉ ၵိုတ်းလိူဝ်ဝႆႉ တွၼ်ႈတႃႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉၼႃႇ။ ပေႃးဝႃႈ မူႇၸေႊၼႆႉ ဢမ်ႇၺႃးပၢင်တိုၵ်းၼေႃႈ၊ မူႇၸေႊၼႆႉ မၼ်းလွတ်ႈၵႂႃႇ။ ႁဵတ်းသင်လႄႈၼႆ ပၢႆးမၢၵ်ႈမီးၵူႈၽၢႆႇၽၢႆႇၼႆႉ ၶႄႇၼႆႉ မႃးလူင်းတိုၼ်းလၢင်းတီႈမူႇၸေႊၼႆႉ လႆႈဝႃႈပဵၼ်သုၼ်ၵၢင်မၼ်းၼေႃႈၼႃႇ၊ ဝၢႆးၼွၵ်ႈ လိူဝ်သေလႃႈသဵဝ်ႈၶႃႈၼေႃႈ။ တႄႇဝႃႈ ပေႃးပဵၼ်ၸိူင်ႉၼၼ်မႃးၼႆ မၼ်းၽႅၼ်ၵၢၼ်ၸိူင်ႉႁိုဝ်ၼႆ ၽႅၼ်ၵၢၼ်သိုၵ်းမၢၼ်ႈၼၼ်ႉ ၼင်ႇႁိုဝ်တေတတ်းႁႅင်းသိုၵ်းၶၢင် ၵေႃႈပွႆႇၵူဝ်းၵၢင်ႉၵိုတ်း ႁႂ်ႈၵူဝ်းၵၢင်ႉၼႆႉ တိုၵ်းသိုၵ်းၶၢင် တိုၵ်းသိုၵ်းဝၢၼ်ႈႁႆးၼႃႇ။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်မၢၼ်ႈယူႇယဝ်ႉ။ ၵမ်းၼႆႉ ထၢမ်ဝႃႈ ၸွင်ႇၵူဝ်းၵၢင်ႉတေတိုၵ်းၶႃႈသိုၵ်းၶၢင်လႆႈၼႆ မၼ်းသိုၵ်းၶၢင်မၼ်းတေလိူၵ်ႈသွင်တၢင်းၼႃႇ။ ပေႃးဝႃႈသိုၵ်းၵူဝ်းၵၢင်ႉၵႂႃႇတိုၵ်းသိုၵ်းၶၢင် ၼႂ်းၶၢဝ်းယၢမ်းမိူဝ်ႈလဵဝ် သိုၵ်းၵူဝ်းၵၢင်ႉၵေႃႈ တေဢမ်ႇလႆႈသင်သေဢမ်ႇၵႃး သိုၵ်းၵူဝ်းၵၢင်ႉလႄႈ သိုၵ်းရၶႅင်ႇၼၼ်ႉ မၼ်းၸၢင်ႈႁၢင်ႇၵၼ်ၵႂႃႇၶိုၼ်း။ ယွၼ်ႉပိူဝ်ႈသင်ၼႆ ပေႃးဢဝ်ၼမ်ႉမျၢတ်ႈၼမ်ႉတွၼ်း တွၼ်ႈတႃႇသိုၵ်းရၶႅင်ႇၼၼ်ႉ ပေႃးမႃးတႅၵ်ႈၼိူင်းၵၼ် တင်းသိုၵ်းၵူဝ်းၵၢင်ႉလႄႈ သိုၵ်းၶၢင်ၼႆႉ ၽႂ်မီးၼမ်ႉမျၢတ်ႈၼမ်ႉတွၼ်းလိူဝ်ၽႂ်လႃႇၼႆ သိုၵ်းၶၢင်ၼႆႉ ယူႇၼႂ်းၼၢမ်းၸိုင်ႈမိူင်းၶၢင်ၼႆႉ တေႃႇသူႈ၊ သိုၵ်းၵူဝ်းၵၢင်ႉသမ်ႉ ယူႇၼႂ်းၼၢမ်းၸၢဝ်းၶိူဝ်းဢၼ်လဵၵ်ႉလဵၵ်ႉသေလႄႈ ဢၢၼ်းႁိမ်ၽႅၼ်ႇလိၼ်ၼႃႇ။ ၵမ်းၼႆႉ ပေႃးႁႂ်ႈသိုၵ်းရၶႅင်ႇ တေဝႆႉၵႃႈၶၼ်တင်းသွင်ၸုမ်းၼႆႉ သင်ၸိူဝ်ႉဝႃႈ လူဝ်ႇတိုၵ်းသိုၵ်းမၢၼ်ႈ ႁႅင်းၽႂ်တေၼမ်လိူဝ်ၽႂ် တႃႇတေတိုၵ်းသိုၵ်းမၢၼ်ႈၼၼ်ႉၼႆႉ ၽူႈၵႃႈမၼ်းတေပဵၼ်ႁႅင်းသိုၵ်းၶၢင်ယူႇ တေတိုၵ်းသိုၵ်းမၢၼ်ႈၼမ်လိူဝ်။ ၵမ်းၼႆႉ ဢၼ်သိုၵ်းရၶႅင်ႇမီးႁႅင်းတဵမ်ထူၼ်ႈ ၵႅၼ်ႇၶႅင်ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈသိုၵ်းၶၢင်ၼႆႉ ပၼ်ပိင်ႇၺႃႇ ပၼ်ပိုၼ်ႉတီႈသွၼ်ၵၢၼ်သိုၵ်း ယဝ်ႉၵေႃႈ ပၼ်ၸူႉႁႅင်းၵူၼ်းႁႅင်းသိုၵ်းၼႂ်းမိူင်းၶၢင် လိူဝ်ၼၼ်ႉဢမ်ႇၵႃး ၶိူင်ႈၵွင်ႈၵၢင်ႇ။ ၵမ်းၼႆႉ သိုၵ်းရၶႅင်ႇၵေႃႈ လႆႈတၢင်းၸွႆႈထႅမ်တီႈသိုၵ်းၵူဝ်းၵၢင်ႉၼင်ႇၵဝ်ႇ မိူဝ်ႈၽၢၼ်ၽိူင်ၸႃးသိူင်း ယွၼ်ႉပိူဝ်ႈၽိူင်ၸႃးသိူင်းၼၼ်ႉ ၺႃးပၢင်တိုၵ်း တီႈသိုၵ်းတဵင်းၸဵင်ႇၼေႃႈ သိုၵ်းမၢၼ်ႈတဵင်းၸဵင်ႇ။ တႄႇဝႃႈ မိူဝ်ႈၼၼ်ႉၼႆႉ သိုၵ်းရၶႅင်ႇၵေႃႈ လႆႈတၢင်းၸွႆႈထႅမ်တီႈၼႆႈ လႆႈၵွင်ႈမႃးတီႈၽိူင်ၸႃးသိူင်းၶႃႈၼေႃႈ။ တီႈၼႆႈၼႆႉဝႃႈ ဢၼ်ၵုင်ႇမုၼ်ၵျေးၸူး တီႈသိုၵ်းၵူဝ်းၵၢင်ႉ မီးၼိူဝ်သိုၵ်းရၶႅင်ႇၼၼ်ႉ မၼ်းပဵၼ်ယွၼ်ႉပိူဝ်ႈ ၵွင်ႈၵၢင်ႇၶွင်ၽိူင်ၸႃးသိူင်း။ ၵူၺ်းၵႃႈ ၽိူင်ၸႃးသိူင်းၵေႃႈ တီႈမၼ်းၵႂႃႇပၼ်သိုၵ်းရၶႅင်ႇၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မၼ်းၺႃးပၢင်တိုၵ်း တီႈလဝ်ႉၵၢႆးၼႃႇ။ မိူဝ်ႈၼၼ်ႉၵေႃႈ မၼ်းၵေႃႈ ႁွင်ႉဢဝ်သိုၵ်း TNLA ႁွင်ႉဢဝ်သိုၵ်း AA ၸွႆႈထႅမ်ၼႃႇ။ မိူဝ်ႈၼၼ်ႉ တွၼ်ႈတႃႇၽိူင်ၸႃးသိူင်း တေယူႇလွတ်ႈ။ တႄႇဝႃႈ တင်းသွင်ၽၢႆႇတႄႉ မီးၵႃႈၶၼ် တွၼ်ႈတႃႇသိုၵ်းရၶႅင်ႇယူႇ။ ၵူၺ်းၵႃႈ ပေႃးမႃးၸင်ႈၼမ်ႉၼၵ်းၵၼ် သိုၵ်းၵူဝ်းၵၢင်ႉၼႆႉ မၼ်းပဵၼ်မၢၵ်ႇႁႃႈၶၼ်ၵူၺ်း တွၼ်ႈတႃႇသိုၵ်းရၶႅင်ႇၼၼ်ႉ တွၼ်ႈတႃႇၽွၼ်းလီသိုၵ်းရၶႅင်ႇ။ ၵူၺ်းၵႃႈ တွၼ်ႈတႃႇသိုၵ်းၶၢင်ၼၼ်ႉ မၼ်းပဵၼ်မၢၵ်ႇၸွႆႉ ၼမ်ႉၼၵ်းမၼ်းၵႂႃႇၵၼ် 50 ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈ သိုၵ်းၵူဝ်းၵၢင်ႉၼႆႉ တေၵႂႃႇတိုၵ်းသိုၵ်းၶၢင်ၼႆႉ မၼ်းတေလႆႈမီးလွင်ႈၽိတ်းၸႂ်ၵၼ် တင်းသိုၵ်းရၶႅင်ႇ။ ၸင်ႇလႆႈဝႃႈ သိုၵ်းၶၢင် သိုၵ်းၵူဝ်းၵၢင်ႉၼႆႉ လိူၵ်ႈသဵၼ်ႈတၢင်း တီႈတေၵႂႃႇတိုၵ်းသိုၵ်းဝၢၼ်ႈႁႆးၼႃႇ။ ပေႃးဝႃႈတိုၵ်းပေႉလႆႈသိုၵ်းဝၢၼ်ႈႁႆးၵေႃႈ ပွင်ႇဝႃႈ ၼႂ်းၼႃႈလိၼ်ၼႃႈတီႈၼႃႇ တီႈဢၼ်သိုၵ်းမၢၼ်ႈၶိုၼ်းသိမ်းၶိုၼ်း တီႈဝဵင်းလႃႈသဵဝ်ႈၸိူဝ်းၼၼ်ႉၵေႃႈ လႆႈသုမ်းၵႂႃႇသေတႃႉၵေႃႈ လႆႈထႅင်ႈတၢင်ႇဝဵင်းမႃးတႅၼ်း။ ဢၼ်ၼႆႉ ပဝ်ႉမၢႆၶွင်မၼ်း မၼ်းႁၼ်တီႈပေႉမၼ်းၼႃႇ ဝႃႈတိုၵ်းသိုၵ်းဝၢၼ်ႈႁႆးပေႉၵေႃႈ ပွင်ႇဝႃႈ ၼႃႈတီႈၼၼ်ႉယူႇလႆႈၼႃႇ။ တႄႇဝႃႈ ၼႆႉမၼ်းၸင်ႇဝႃႈ လိူၵ်ႈသဵၼ်ႈတၢင်း တႃႇတေတိုၵ်းသိုၵ်းဝၢၼ်ႈႁႆး ဢွၼ်တၢင်းပိူၼ်ႈၼႃႇ သိုၵ်းၵူဝ်းၵၢင်ႉၼႆႉၶႃႈၼႃႇ။ သိုၵ်းမၢၼ်ႈၵေႃႈ ႁၼ်ယဝ်ႉ ငဝ်းလၢႆးၵၼ်ၼႆႉၼႃႇ။ ပေႃးသိုၵ်းၵူဝ်းၵၢင်ႉ လႄႈတင်းသိုၵ်း SSPP တိုၵ်းၵၼ် မၼ်းတေဢမ်ႇၸႂ်ႈၸုမ်းတေႃႇၸုမ်းတိုၵ်းၵၼ်။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၼၼ်ႉ မီးဝႆႉသိုၵ်းရၶႅင်ႇ မီးဝႆႉသိုၵ်း TNLA လိူဝ်ၼၼ်ႉဢမ်ႇၵႃး မီးဝႆႉပႃးသိုၵ်း PDF ၶႃႈၼႃႇ။ ယွၼ်ႉပိူဝ်ႈ SSPP တင်း PDF ၼႆႉ ၶဝ်ၵေႃႈတိုၵ်ႉႁူမ်ႈၵၼ်ယူႇယဝ်ႉၼႃႇ။ တႄႇဝႃႈ ၵမ်းၼႆႉ ၼႂ်းတႆးၼႆႉ ၸုမ်းလႂ်သေဢမ်ႇဝႃႈၼၼ်ႉ ၸုမ်းယႂ်ႇမၼ်းၼႃႇ ၼေႃႈ သွင်ၸုမ်းၼႆႉ တိုၼ်းဢမ်ႇမီးၸုမ်းလႂ်ႁူမ်ႈသိုၵ်း PDF ၼႃႇ။ ဢၼ်မီးၼွၵ်ႈဢွၵ်ႇၼႂ်းၵၼ် လၵ်ႉၸွႆႈၵၼ်ႁိုဝ် လၵ်ႉၵပ်းသိုပ်ႇၵၼ်ႁိုဝ် ဢၼ်ၼၼ်ႉတႄႉ ၶႃႈယုမ်ႇယမ်ဝႃႈ တၢင်းၵၢၼ်မိူင်းၼႆႉ မၼ်းတိုၼ်းမီးယူႇၵူႈၽၢႆႇၽၢႆႇၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ မၢၼ်ႈၼႆႉ ပေႃးမၼ်းသေႃႇသူၼ်းႁဵတ်းႁႂ်ႈ သိုၵ်း TNLA ၼၼ်ႉ မိူဝ်ႈလဵဝ်တႄႉ TNLA ၼႆႉၼွၼ်း မၼ်းတိုၵ်းသိုၵ်းမၢၼ်ႈၼႆႉ ပေႃးမၼ်းသေႃႇသူၼ်း ႁဵတ်းႁႂ်ႈသိုၵ်းၵူဝ်းၵၢင်ႉ လႄႈတင်းသိုၵ်းဝၢၼ်ႈႁႆး တိုၵ်းၵၼ်လႆႈၼႆ သိုၵ်းဝၢၼ်ႈႁႆးၼႆႉ ႁႅင်းမၼ်းၵေႃႈ ဢမ်ႇၸႂ်ႈဢေႇၼင်ႇၵဝ်ႇၼႃႇ၊ ႁႅင်းမၼ်းၵေႃႈ ဢမ်ႇၸႂ်ႈဢေႇ။ ပေႃးမၢင်ၵၼ် ၸုမ်းတေႃႇၸုမ်းၼႆ ၶိတ်ႉၵေႃႈ ၵူဝ်းၵၢင်ႉ တေဢမ်ႇလိုမ်းမၼ်းလႆႈၼင်ႇၵဝ်ႇ။ ၵူၺ်းၵႃႈ ၵူဝ်းၵၢင်ႉၵေႃႈ ပေႃးဢဝ်ၸုမ်းတေႃႇၸုမ်းၼႆ မၼ်းၵေႃႈ တေၸဵပ်းၼမ်ဢႃႈ။ ပေႃးမၢင်တင်း SSPP ၼႃႇ SSPP ၵေႃႈ တေၸဵပ်းၼမ်မိူၼ်ၵၼ်။ ၵူၺ်းၵႃႈဝႃႈ SSPP ၼၼ်ႉ တေယူႇၽၢႆႇပေႉ။ ႁဵတ်းသင်လႄႈ ၶဝ်ဝႃႈၼၼ်ၼႃႇ၊ ပေႃးၸုမ်းတေႃႇၸုမ်း SSPP ယူႇၽၢႆႇပေႉမႃး ၵူၼ်းတႆးသုၼ်ႇယႂ်ႇၵေႃႈ မၼ်းၵေႃႈ တေၸုၵ်းယူႇၽၢႆႇ SSPP ယူႇယဝ်ႉ။ ယွၼ်ႉပိူဝ်ႈ ၼႂ်းပိုၼ်ႉတီႈ ဢၼ်တီႈၵူဝ်းၵၢင်ႉမႃးၼၼ်ႉ ပဵၼ်ပိုၼ်ႉတီႈတႆးၼႃႇ၊ မၼ်းပဵၼ်ပိုၼ်ႉတီႈတႆး။ ဢၼ်ၼၼ်ႉပဵၼ်ဢၼ်တီႈ SSPP တေပေႉပုၼ်ႈၼႃႇ။ တႆးႁဝ်းၼႆႉ မၼ်းပဵၼ်တႆးလိုမ်းငၢႆႈၼႃႇ၊ မၼ်းယၢမ်ႈၸဵပ်းၸႂ် ယၢမ်ႈၽိတ်းၸႂ် ၼႂ်းပႃႇတီႇမႂ်ႇသုင်ၸိုင်ႈတႆးသေတႃႉ သင်ၸိူဝ်ႉဝႃႈ ဝၼ်းၼိုင်ႈ မီးၸုမ်းလႂ်ၸုမ်းၼိုင်ႈ မႃးတိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈ တႆးႁဝ်းၼႆႉ မၼ်းတိုၼ်းတေၸုၵ်းယူႇၽၢႆႇသိုၵ်းတႆးၵူၺ်းၵေႃႈၼႃႇ။ တေႃႇႁႂ်ႈမၼ်းပဵၼ်ၸိူင်ႉၼႆၵေႃႈ သင်ဝႃႈ ဝၼ်းၼိုင်ႈမႃး ပိူၼ်ႈတိုၵ်း SSPP ၼႆႉ တီႈပိူၼ်ႈႁူမ်ႈဢၢႆႈမၢင်ႇမၼ်းၼႆႉ တႆးၵူႈၽၢႆႇၽၢႆႇၸိူင်ႉၼႆၵေႃႈ တိုၼ်းတေၸုၵ်းယူႇၽၢႆႇ SSPP ၵူၺ်းၵေႃႈၼႃႇ။ သင်ဝႃႈ SSPP တိုၵ်းမၢၼ်ႈၵေႃႈ တႆးၵေႃႈတေယူႇၽၢႆႇ SSPP ၵူၺ်းၵေႃႈ။ ၵမ်းၼႆႉ သင်ဝႃႈ SSPP လႄႈ RCSS တိုၵ်းၵၼ်ၼႆ တႆးသုၼ်ႇယႂ်ႇၼႆႉ ယူႇၽၢႆႇ RCSS ၼႃႇ၊ မၼ်းပဵၼ်ၸိူင်ႉၼၼ်ပႅတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဵၼ်ႁိုဝ်မႃးၵေႃႈယဝ်ႉ ၼႂ်းတႆးၼႆႉ မၼ်းလိုမ်းငၢႆႈယူႇၼႃႇ၊ ဢၼ်ယၢမ်ႈၽိတ်းၵၼ်မႃးၸိူင်ႉၼၼ် မၼ်းလိုမ်းငၢႆႈယူႇၼႃႇ။ ပေႃးဝႃႈ မၼ်းၵႂႃႇတိုၵ်း ပေႃးဝႃႈ မၼ်းၵႂႃႇတိုၵ်းၸုမ်းလႂ်ၵေႃႈယဝ်ႉဢႃႈၼႃႇ မၼ်းတိုၼ်း တႆးႁဝ်းၼႆႉ မၼ်းၵေႃႈတိုၼ်းယူႇၽၢႆႇတႆးၶိုၼ်းၼႆၵေႃႈဝႃႈၼႃႇ။ မၼ်းပဵၼ်ၸိူင်ႉၼၼ် မၼ်းဢမ်ႇၸႂ်ႈတႆးၵေႃႈ တၢင်ႇၸၢဝ်းၶိူဝ်းၶဝ်ၵေႃႈ တိုၼ်းမိူၼ်ၼၼ်ၼႃႇ။ တေႃႇႁႂ်ႈၶဝ်ၽိတ်းၵေႃႈယဝ်ႉ ၶဝ်တိုၼ်းယူႇဝႃႈ ၽၢႆႇၶဝ်ထုၵ်ႇၵႃႈၼႃႇ၊ ၶိူဝ်းၽႂ်ၶိူဝ်းမၼ်း မၼ်းပဵၼ်ၸိူင်ႉၼၼ်။ ဢၼ်ၼၼ်ႉပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼၼ်ႉၼေႃႈ။ သင်ဝႃႈ ငဝ်းလၢႆးတီႈၼႆႈၼႆ ယူႇတီႈဝႃႈ မၢၼ်ႈၼႆႉ ၸွင်ႇတေသူၼ်းၽႆးပၼ် ႁဵတ်းႁႂ်ႈသိုၵ်းၵူဝ်းၵၢင်ႉလႄႈ တင်းသိုၵ်း TNLA တိုၵ်းၵၼ် သိုၵ်း SSPP တိုၵ်းၵၼ်လႆႈ။ ပေႃးဝႃႈ သိုၵ်းမၢၼ်ႈႁဵတ်းလႆႈလႄႈ တိုၵ်းၵၼ်တႄႉ မိူဝ်ႈၼၼ်ႉၼႆႉ သိုၵ်းမၢၼ်ႈၼႆႉ လႆႈၽွၼ်းလီတင်းၼမ်ၼႃႇ။ တတ်းႁႅင်းဝႃႉ တတ်းႁႅင်းတႆး တတ်းႁႅင်းပလွင် တတ်းႁႅင်းၶၢင် တတ်းႁႅင်းၵူဝ်းၵၢင်ႉ မၢၼ်ႈလႆႈတဵမ်တဵမ်ၶႃႈ။ ၶဝ်ၸိူဝ်းၼၼ်ႉၼႆႉ ၶဝ်ယိပ်းၵွင်ႈမႃးၼႆႉ မၼ်းတွၼ်ႈတႃႇတိုၵ်းမၢၼ်ႈ ၵူႈၸုမ်းဢႃႈ။ ၵူၺ်းၵႃႈ ပေႃးဝႃႈမၢၼ်ႈ တိုၵ်းသိုၵ်းမၢၼ်ႈဝႃႈၼႆ မၢႆထိုင်ဝႃႈ ပေႃးမၢၼ်ႈမႃးတိုၵ်းၶဝ်တင်းၶႃႈၼႃႇ၊ မၢၼ်ႈတိုၵ်းၶဝ်ၸုမ်းလႂ်ၵေႃႈယဝ်ႉ မၼ်းၵေႃႈတိုၵ်းသိုၵ်းမၢၼ်ႈဢွၼ်တၢင်းၼႃႇ။ ၵူႈၸုမ်းၸုမ်းမၢၼ်ႈၼႆႉ ၸုမ်းယိပ်းၵွင်ႈၵၢင်ႇၼႆႉ ၽႂ်ၵေႃႈႁူႉဝႃႈ ႁႅင်းမၢၼ်ႈၼႆႉ မၼ်းပဵၼ်ႁႅင်းလူင်ပွင်ၸိုင်ႈၶႃႈၼႃႇ။ ၶဝ်ၵေႃႈမႆႈၸႂ် ၶဝ်ၵေႃႈၵူဝ်တီႈၼႆႈ။ ဝႃႈငဝ်းလၢႆးတီႈၼႆႈၼႃႇ ႁဝ်းတေလႆႈသိုပ်ႇတူၺ်းၵႂႃႇထႅင်ႈဝႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆး လႄႈ သိုၵ်းၶၢင် တူၵ်းလူင်းဢုပ်ႇၵၼ် တွၼ်ႈတႃႇတေၵႄႈၶႆပၼ်ႁႃ မိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉ တႃႇတေၵႄႈၶႆပၼ်ႁႃ ၼႂ်းၸၢဝ်းၶိူဝ်း ဢၼ်ယူႇမိူင်းတႆးပွတ်းႁွင်ႇၼၼ်ႉၼႆႉ သိုၵ်းၶၢင်လႄႈတင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸွင်ႇၶဝ်တေႁူမ်ႈႁႅင်းသိုၵ်းၵၼ်လႆႈ။ ပေႃးႁဝ်းၶႃႈမႃးထတ်းတူၺ်း လဵပ်ႈႁဵၼ်းတူၺ်း ထတ်းသၢင်တူၺ်း ၶၢတ်ႈလၢမ်းတူၺ်းတႄႉၵေႃႈ ယုမ်ႇယမ်ဝႃႈ သွင်ၸုမ်းၼႆႉ ၸၢင်ႈႁူမ်ႈၵၼ်လႆႈ။ ယွၼ်ႉပိူဝ်ႈသင်လႃႇၼႆ ၽူႈၶဵၼ်ပဵၼ်ၵေႃႉလဵဝ်ၵၼ်ၼႃႇ၊ ၽူႈၶဵၼ်ပဵၼ်ၵေႃႉလဵဝ်ၵၼ်။ ပေႃးၽူႈၶဵၼ်ပဵၼ်ၵေႃႉလဵဝ်ၵၼ်ၼႆ မၼ်းၵေႃႈၵႃႈလႆႈႁူမ်ႈၵၼ်။ ယွၼ်ႉပိူဝ်ႈသိုၵ်းဝႃႉလႄႈတင်း သိုၵ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၸမ်ၸႂ်ၵၼ်တႄႉၸႂ်ႈယူႇ။ ၵူၺ်းၵႃႈ ပေႃးဝႃႈသၢမ်ၸုမ်းႁူမ်ႈမိုဝ်းၼႆ တိုၵ်းပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈဢမ်ႇၸွႆႈ ပႃႇတီႇမႂ်ႇသုင်ၸိုင်ႈတႆးလႄႈဝႃႉၼႆ မၼ်းၸၢင်ႈၶၢတ်ႇၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸၢင်ႈပႃႇတီႇမႂ်ႇသုင်ၸိုင်ႈတႆးၵေႃႈ မီးသဵၼ်ႈတၢင်းလိူၵ်ႈဝႃႈ ပေႃးႁူမ်ႈမိုဝ်းသိုၵ်းၶၢင်ၼႆ မၼ်းယင်းၸၢင်ႈတေႃႇလွင်းတေႃႇသိုၵ်းဝႃႉ ယင်းၸၢင်ႈတေႃႇလွင်းတေႃႇသၢမ်ၸုမ်းပီႈၼွင်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လိူၵ်ႈသဵၼ်ႈတၢင်းႁူမ်ႈမိုဝ်းသိုၵ်းၶၢင်ၼႆႉ လီလိူဝ်သေ လိူၵ်ႈသဵၼ်ႈတၢင်းႁူမ်ႈမိုဝ်းသိုၵ်းမၢၼ်ႈ။ ပေႃးႁူမ်ႈမိုဝ်းသိုၵ်းမၢၼ်ႈၼႆ တေလႆႈလၵ်ႉႁူမ်ႈၵူၺ်း။ ပေႃးႁူမ်ႈတေႃႇၼႃႈတေႃႇတႃလႄႈ ပိူၼ်ႈႁူႉႁၼ်ၸႅင်ႈလႅင်း မီးသၢၵ်ႈသေႇမၼ်း ပေႃးၼႆၸိုင် လၢႆလၢႆၶိူဝ်း တေဢမ်ႇယွမ်းႁပ်ႉသေလႄႈ ၸၢင်ႈပဵၼ်ပၢင်တိုၵ်းယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ႁဝ်းၶႃႈမႃးတူၺ်း တႆးသွင်ၸုမ်းၼႆႉ ဢုပ်ႇသိုၵ်းမၢၼ်ႈ ဢမ်ႇၸႂ်ႈပဵၼ်ၸႂ်သိုၵ်းမၢၼ်ႈ။ ၵူၺ်းၵႃႈ ပေႃးဢမ်ႇမီးသိုၵ်းမၢၼ်ႈ ၶႃၵေႃႈၺႃးၽေးယႂ်ႇလူင်မိူၼ်ၵၼ်။ ယွၼ်ႉပိူဝ်ႈၶႃဢမ်ႇၽွမ်ႉၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇလိူၵ်ႈသဵၼ်ႈတၢင်းတိုၵ်းသိုၵ်းမၢၼ်ႈ။ ၸိူင်ႉၼႆၵေႃႈ သိုၵ်းမၢၼ်ႈတိုၵ်ႉတေမီးယူႇဝႆႉ ယွၼ်ႉပိူဝ်ႈၸၢဝ်းၶိူဝ်းပႆႇၽွမ်ႉၵၼ်။ ပေႃးၸၢဝ်းၶိူဝ်းၽွမ်ႉၵၼ် တေလႆႈႁူမ်ႈၵၼ်ႁႂ်ႈတိုၵ်းသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ တႆးႁဝ်းၶႃႈ တူၺ်းငဝ်းလၢႆးတူဝ်ၼႆႉဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းၼႆႉသေလႄႈ မႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လႆႈႁၼ်ထိုင်ပဵၼ်ၸိူင်ႉႁိုဝ် ၸွင်ႇလႅပ်ႈတေပဵၼ်မႃးလႆႈ ဢၼ်ၶႃႈႁဝ်းလဵပ်ႈႁဵၼ်းထတ်းသၢင်ၼႆႉၼႆ ပႂ်ႉတူၺ်းဝၼ်းတၢင်းၼႃႈ ဢၼ်ၶႃႈႁဝ်းယၢမ်ႈထတ်းသၢင်တီႈပူၼ်ႉမႃးတႄႉၵေႃႈ ပဵၼ်မႃးၸွမ်းၼမ်ယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ ၶတ်းၸႂ်ႁဵတ်းၵၢၼ် ပုၼ်ႈၽွၼ်း ၼႃႈၵၢၼ်ၽႂ် ၼႃႈၵၢၼ်တၢင်းငၢၼ်း ႁင်းၽႂ်ႁင်းမၼ်းၼႆ ဝၼ်းမိူဝ်ႈၼႆႉၵေႃႈ မႂ်ႇသုင် ႁႂ်ႈမီးႁႅင်းၸႂ်ၵူႈၵေႃႉ တွၼ်ႈတႃႇတေတေႃႇသူႈၽႃႉၸၢတ်ႈပၢၼ်သေဢမ်ႇဝႃႈ တႃႇတေလဵပ်ႈႁဵၼ်းငဝ်းလၢႆး ၼွၵ်ႈမိူင်းၼႂ်းမိူင်းၼႆၵေႃႈ ၶႃႈၵေႃႈတေမႃးတေႃႇတႆႇၶႆႈၼႄၵၼ်။ ၵေႃႉဢၼ်ၵျိူၵ်ႈပၼ်ႁႅင်း မႃးပၼ်ႁႅင်းၵၼ်ၵေႃႈ ယိၼ်းၸူမ်း၊ ၵေႃႉဢၼ်ဢမ်ႇၵျိူၵ်ႈ ဢမ်ႇပၼ်ႁႅင်း ဢမ်ႇၼႃႇလူဝ်ႇ မႃးပွင်ႉမႃးလႃႇ မႃးသေႇမႃးၼႄးၼႆၵေႃႈ ဢမ်ႇပဵၼ်သင်၊ ယွၼ်ႉပိူဝ်ႈမၼ်းပဵၼ်ဝႃႇသၼႃႇၶွင်ၶဝ် တၢင်းၵျိူၵ်ႈသုင်ၶွင်ၶဝ်ၼႆ ဢၼ်ၼၼ်ႉၵေႃႈ ဝႆႉပဵၼ်ၼႃႈၵၢၼ်ၶွင်ၶဝ်သေလႄႈ ႁဝ်းၵေႃႈႁဵတ်းၼႃႈၵၢၼ်ၶွင်ႁဝ်းၼႆ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။ လၢတ်ႈပၼ်လွင်ႈဢိၼ်းတီးယႃးလႄႈပႃႇၵိသထၢၼ်ၽွင်ႈၶႃႈ ပီႈၸွမ်။ ဢေႃႈၶႃႈ ၶမ်ႈၸူင်ႁဝ်းၶႃႈ ၸွင်ႇမႃးၺႃးၶႃႈၼႃႇ လွင်ႈဢိၼ်းတီးယႃးလႄႈပႃႇၵိသထၢၼ်ၼႆႉတႄႉ မၢင်ၵၼ်ႁႅင်းယဝ်ႉၶႃႈ မိူဝ်ႈလဵဝ်ၶႃႈၼႃႇ မၢင်ၵၼ်ႁႅင်းယဝ်ႉ။ ၼႂ်းၶမ်ႈၸူင်ႁဝ်းၶႃႈ ၸွင်ႇၵႆႉမႃးၺႃးၵၼ်ၶႃႈၼေႃႈ။ ပေႃးပီႈၼွင်ႉၶဝ်ၶႂ်ႈထွမ်ႇတူၺ်းဝႃႈ ပႃႇၵိသထၢၼ်လႄႈဢိၼ်းတီးယႃး မၢင်ၵၼ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၸွင်ႇၵႆႉမႃးထူပ်းၺႃးၵၼ်ၶမ်ႈၸူင်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉ တီႈတႅမ်ႈတၢင်ႇၶဝ်ႈမႃးၼႆႉ တေဢဝ်ၶၢဝ်းယၢမ်းၼႆႉသေလႄႈ ၸၢမ်းဢၢၼ်ႇတူၺ်းဝႃႈ သဵင်ၵၢင်ၸႂ်ပီႈၼွင်ႉၶဝ် မီးၸိူင်ႉႁိုဝ်ၼႆၶႃႈၼေႃႈ။ တၢင်းႁၼ်ထိုင်ပီႈၼွင်ႉၶဝ် ပဵၼ်ၸိူင်ႉႁိုဝ်ၼႆၶႃႈ။ ပေႃးတႅမ်ႈတၢင်ႇမႃးၵေႃႈ ပေႃးပီႈၼွင်ႉၶဝ်တႅမ်ႈတၢင်ႇမႃးၵေႃႈ တေယွၼ်းဢၢၼ်ႇဢိတ်းၼိုင်ႈၼႃႇ။ ပေႃးဢမ်ႇတႅမ်ႈတၢင်ႇမႃးၵေႃႈ ၶႃႈၵေႃႈတေၶိုၼ်းလိုဝ်ႈတီႈၼႆႈၶႃႈၼေႃႈ။ မႂ်ႇသုင်ၶႃႈ ပီႈၸွမ်ၼႆၶႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်။ မႂ်ႇသုင်တီႈတႅမ်ႈတၢင်ႇၶဝ်ႈမႃးၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ယူႇၼႆႉဝႃႈ လၢႆၵေႃႉၵေႃႈ တိုၵ်ႉၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼေႃႈ။ ၶၢဝ်းယၢမ်းမိူဝ်ႈလဵဝ်ၵေႃႈ 9 မူင်းၶႃႈ။ မၢင်ၵေႃႉၵေႃႈ တိုၵ်ႉမီးၼႂ်းၼႃႈၵၢၼ်၊ မၢင်ၵေႃႉၵေႃႈ တိုၵ်ႉၵႂႃႇၸွမ်းတၢင်း လူတ်ႉတိတ်း ၵႃးၼမ်ၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ မႂ်ႇသုင်ၶႃႈ ပၼ်ႁႅင်းတႃႇသေႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ မႃးၵိၼ်ၶဝ်ႈၸွမ်းၵၼ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ၵိၼ်ဝၢၼ်ဝၢၼ်ၶႃႈ ၵိၼ်ဝၢၼ်ဝၢၼ်ၶႃႈ ပီႈၸၢႆးၶႃႈၼေႃႈ။ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယွၼ်းၵိုတ်းလီတီႈၼႆႈ ႁႂ်ႈပီႈၼွင်ႉၶဝ် ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း သိုဝ်ႈၽႂ်တၼ်းမၼ်း ၼႃႈၵၢၼ်ၽႂ်ၼႃႈၵၢၼ်မၼ်းၶႃႈၼေႃႈ။ ႁဵတ်းၵၢၼ်သေထွမ်ႇယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ႁႂ်ႈႁဵတ်းၵၢၼ်ၵေႃႈ ႁႂ်ႈၸဵဝ်းယဝ်ႉၸဵဝ်းတူဝ်ႈၼေႃႈ၊ ႁႂ်ႈၸဵဝ်းဢွင်ႇမၢင်ထၢင်ႇသႃးၶႃႈၼႃႈ။ ႁဵတ်းၵၢၼ်သေႁပ်ႉထွမ်ႇ ပီႈၸွမ်ယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၶႃႈ။ ႁဵတ်းၵၢၼ်တႄႉၵေႃႈ မိူဝ်ႈလဵဝ်တႄႉ လႆႈဝႃႈမႆႈတႄႉတႄႉၶႃႈၼေႃႈ။ ၶၢဝ်းတၢင်းလၢႆဝၼ်းမႃးၼႆႉတႄႉ ႁိူဝ်ႇတႅၵ်ႇႁိူဝ်ႇလႆ သိုဝ်ႈပေႃးယင်းပဵၼ်ၽိုၼ်ၶႃႈၼေႃႈ။ ၶတ်းၸႂ်ၶႃႈၼႃႈ ၽွၼ်းၸၢတ်ႈပၢၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၶႃႈၼေႃႈ။ ၼႂ်းတိၵ်ႉတွၵ်ႉၼႆႉတႄႉ မၼ်းတေမီးၵူႈမဵဝ်းၶႃႈၼေႃႈ။ ၵူၼ်းမႃးပၼ်ႁႅင်းၵေႃႈမီး ၵူၼ်းလႃႇၵေႃႈမီး ၼႂ်းသၽႃႇဝမၼ်းၼႃႇၶႃႈၼႃႈ။ ၵူၼ်းလၢတ်ႈတႃႇၵူၼ်းတင်းၼမ် ၵူၼ်းႁဵတ်းတႃႇၵူၼ်းတင်းၼမ်ၼႆႉ ႁႂ်ႈပိူၼ်ႈဝႃႈႁၼ်လီၵူႈလွင်ႈ ၸႂ်ႈၵူႈမဵဝ်းၼႆႉ မၼ်းပဵၼ်ၵႂႃႇလႆႈ။ ၵူၼ်းလႃႇၵေႃႈ တိုၼ်းတေမီးယူႇၼၼ်ႉၶႃႈၼေႃႈ။ ဢၼ်တႅမ်ႈလိၵ်ႈၶႄႇမႃးမိူဝ်ႈၵႆႈၼၼ်ႉ မၼ်းတႅမ်ႈလႃႇပီႈၸွမ်ဢဝ်ၼၼ်ႉၼႆၶႃႈဝႃႈ။ ဢေႃႈၶႃႈ ဢမ်ႇပဵၼ်ၶႃႈၼႃႈ။ ၶေႃႈမၼ်း ပိူၼ်ႈတႅမ်ႈလႃႇမႃး ႁဝ်းၶႃႈဢမ်ႇႁူႉၵႂၢမ်းမၢႆမၼ်းၶႃႈလူးၼႃႈ။ ဝႆႉမိူၼ်မႃႁဝ်းဝႆႉၶႃႈၼႃႈ၊ ဝႆႉမိူၼ်ၸိူင်ႉၼင်ႇမၼ်းဝႆႈၽြႃးၵူၺ်းၼႃႈ၊ ၵေႃႈႁဝ်းဢမ်ႇႁူႉတီႈပွင်ႇမၼ်းၶႃႈလူးၼႃႈ၊ ဝႆႉမိူၼ်ဝႆႈၽြႃး ဝႆႉမိူၼ်မႃႁဝ်းဝႆႉၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်း။ ၶႃႈၵေႃႈ တေယွၼ်းၶိုၼ်းလီတီႈၼႆႈသေလႄႈ တေႁႃၵိၼ်ၶဝ်ႈၵိၼ်ၼမ်ႉ ႁဵတ်းၵၢၼ်ႁဵတ်းငၢၼ်းၵွၼ်ႇၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ မႂ်ႇသုင်ၶႃႈ။